ဢွၼ်တၢင်းသုတ်း ယွၼ်းလႆႈ ၵႃႇရဝ ၼပ်ႉယမ်ဝႆႈသႃ တမ်ႈတီႈပုတ်ႉထၽြႃးပဵၼ်ၸဝ်ႈသေ ၸင်ႇတေထမ်ႇမတေႇသၼႃႇၵႂႃႇ။ တၵႃႇယေႃးၵီႇယိင်းၸၢႆး ႁူမ်ႈပၢႆးသင်ႇၶၸဝ်ႈတင်းသဵင်ႈ ဢွၼ်ၵၼ်ယုၵ်ႉမိုဝ်း ႁွမ်းမိုဝ်းသွင်ၶွၼ်ဝႆႈ ၼပ်ႉယမ်ၵုင်ႇမုၼ်ၽြႃးပဵၼ်ၸဝ်ႈ တၢင်ႇၶီႈမွမ်ႇၸွမ်ႁူဝ်ႁႃ သြႃႇတၵႃႇသြႃႇပေႇ တင်းသဵင်ႈသေၵွၼ်ႇ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ တိသရၼံ ဢႁံ ဝၼ်ႇတႃႇမိ သပ်ႉပတႃႇ။ ၼမေႃး ယေႃးမိုဝ်းတဵင်ႈႁူဝ် ၵေႃႈယမ်သဝ်းသမ်ႇပုင်ႇဢဝ် ၸဝ်ႈၼိူဝ်မိူင်းၵေႃႈ ဢူႈႁိၵ်ႈယႂ်ႇမႂ်ႇ။ ၼမေႃး တသ်သ ၽၵဝတေႃး ဢရႁတေႃး ႁဝ်းၶႃႈၶူပ်းဝႆႈ ၸဝ်ႈဢၼ်ႁပ်ႉၶၢမ်ႇထိုၵ်ႈတၢင်းလူႉပူႇၸေႃႇ ယေႃးတၢင်ႇၶူပ်းငူပ်ႉၵူမ်ႈၶူမ်ၸူးသႂ်ႇ ၽီၵေႃႈပေႃးဝႃႈၽြႃး သၢင်ႇၵေႃႈပေႃးဝႃႈၽြႃး ၵူၼ်းၵေႃႈပေႃးဝႃႈၽြႃး ဢူႈမုၼ်တၵေႃးၸဝ်ႈႁဝ်း ထူၼ်ႈတဵမ်ဝႆႉႁူၵ်းပႃးၼၼ်ႉဢေႃႈ။ ၼမေႃး သမ်ႇမႃႇသမ်ႇပုတ်ႉထသ်သ ႁဝ်းၶႃႈၶူပ်းဝႆႈၸဝ်ႈဢၼ်ႁူႉဢၼ်ယုၵ်ႉၼၢမ်ႇၶၼ်ႇထႃႇ ဢႃႇယတၼထၢတ်ႈ ပတိၸ်ႉၸသမုပ်ႉပၢတ်ႈ တဵင်ႈဢဝ်ၸပ်းသႂ်ႇလႅင်းပိူင်ၼၼ်ႉယဝ်ႉ။ ယၢမ်းလဵဝ်ႁဝ်းႁႃးပႃးၵၼ် ပၼ်တူပၼ်ၸႂ် တမ်ႇၵႂၢမ်းၵိူင်း ၶူပ်းဝႆႈၶမ်းၸဝ်ႈပဵၼ်ၸဝ်ႈႁဝ်းဢေႃႈ။ ၼႃႈမုၼ်ၶုၼ်ၼၢင်း ယွၼ်းၵၢင်တၢင်းၶဵဝ် ယွၼ်းၵၢင်တၢင်းၶဵဝ် ယွၼ်းလီယွၼ်းၵတ်း တႂ်ႈမုၼ်ႁိူင်းမျၢတ်ႈၼႃႇ သမ်ႇမႃႇသမ်ႇပုတ်ႉထႃႇ ႁႂ်ႈလႆႈလီႁၢၼ်ႉတေႃႇပေႃးပွႆႇ ဢေႃးၶေႇႁိ သီႇမေႇ ၵိုၵ်းဢႃႇသဝႃႇ သၢႆၼမ်ႉမဝ်မႃး လႆၶိုၼ်ႈလႆလူင်း ယွၼ်းလႆႈမီးဝိၸ်ႉၸႃႇၺၢၼ်ႇပိၺ်ႇၺႃႇ တႅပ်းပႅတ်ႈသႂ်ႇသိုၵ်းယုမ်ႇၵူင်း ယွၼ်းပူၼ်ႉၽႂ်တီႈၼႂ်းႁၢၼ်ႉသၢမ်ၶူင်း မိူင်းဢၼ်ၵႆႉပဵၼ်ၶေႃးပဵၼ်တူင်း မိူင်းဢၼ်ၵႆႉဝူႇၶိုၼ်ႈဝူႇလူင်းၼႆဢေႃႈ။ မူၼ်ႈဢူၺ်း မူၼ်ႈဢူၺ်း မူၼ်ႈဢေႃႈ။ သႃႇထု သႃႇထု သႃႇထု။ ဝႆႈၽြႃး ဝႆႈတြႃး ဝႆႈသင်ႇၶႃႇ ႁဵတ်းႁႂ်ႈ သူႇရသတိမႃး။ ပေႃးဢမ်ႇဝႆႈၽြႃးတြႃးသင်ႇၶႃႇ သူႇရသတိပႆႇမႃး၊ ႁေႃးတြႃးၵေႃႈ သဵင်ပႆႇလေႃႈ။ မိူၼ်ၼင်ႇမေႃၵႂၢမ်းၶဝ် တေႁဵတ်းၵႂၢမ်းၼႆၵေႃႈ မၼ်းတိုင်ႇႁႃ သူႇရသတိဝႃႈ တၢင်ႇႁႃမႄႈ ၵၢဝ်ႇႁႃမႄႈပႂ်ႉၽိူၼ်ၼႃႇ။ ႁဝ်းၸဝ်ႈတႄႉ ၵၢဝ်ႇႁႃပုတ်ႉထ ပၢင်းဢဝ် ၵုင်ႇမုၼ်ၽြႃးပဵၼ်ၸဝ်ႈ မႃးတၢင်ႇၶီႈမွမ်ႇၸွမ်ႁူဝ် ယႃႇပေႁႂ်ႈလႆႈမီးတၢင်းၵူဝ်တၢင်းႁႄ ႁႂ်ႈမီးတၢင်းႁတ်းတၢင်းႁၢၼ် တဵမ်ထူၼ်ႈသေလႄႈ ႁေႃးၼႄတြႃး ၽီသၢင်သတ်းၵူၼ်းတင်းသဵင်ႈ။ ၶမ်ႈၼႆႉ ယေႃးၵီႇႁဝ်းၶဝ် တႃႇတေမႃးထွမ်ႇငိၼ်းဢဝ် ထမ်ႇမထမ်းတြႃးၸဝ်ႈ ႁႂ်ႈပေႃးၶဝ်ႈၸႂ် ႁႂ်ႈပေႃးမီးၸႂ်လီၸႂ်မျၢတ်ႈ ႁႂ်ႈပေႃးမီးၶၼ်ႇတီႇ သီႇလၵေႃႈႁႂ်ႈၸိုၼ်ႈသႂ် ၸႂ်ၵေႃႈႁႂ်ႈၼိမ် ဢႃႇယုင်ႇတၢင်ႇဢၼ်ယႃႇပေမႃးၸိမ်သေယဝ်ႉ ႁႂ်ႈပေႃးလႆႈထွမ်ႇၵႂႃႇပျေႃႇပျေႃႇ ထွမ်ႇၵႂႃႇမူၼ်ႈမူၼ်ႈ ဝႆႉတူၼ်ႈၸႂ်ၶၢဝ်ၶၢဝ် မိူၼ်ၼင်ႇလိူၼ်လၢဝ်လွတ်ႈ မွၵ်ႇၵုမ်ႈ ၽႃႉၵုမ်ႈၼၼ်ႉ ၼင်ႈလႆႈၸိူင်ႉႁိုဝ် ပဵၼ်လႆႈၸိူင်ႉႁိုဝ် လူမ်ၸႂ်လႆႈၸိူင်ႉႁိုဝ်ၼႆၵေႃႈ ႁဝ်းၸဝ်ႈပၼ်ဢၶႂၢင်ႉ ဢၼုၺၢတ်ႈ ၵႃႈတီႈသင်ႇၶၸဝ်ႈ ဢိၵ်ႇလူၺ်ႈ ယေႃးၵီႇယိင်းၸၢႆး ၶိင်းၼၢႆးတင်းသဵင်ႈ ပရိသတ်ႈတင်းၼမ် ၸိူဝ်းမႃးၼင်ႈထွမ်ႇတြႃးတင်းသဵင်ႈၼႆႉ ဢိရိယႃႇပုတ်ႈၽႂ်မၼ်း လူမ်ၸႂ်ၸိူင်ႉႁိုဝ်ၵေႃႈ ၼင်ႈၵႂႃႇ ၶႅမ်ႉၶႅမ်ႉလႅပ်ႈလႅပ်ႈ ၽၢင်ၽၢင်မၼ်းၼႆ ႁဝ်းၸဝ်ႈ ယူႇတီႈၼႆႈသေ ပၼ်ဢၼုၺၢတ်ႈထိုင် တင်းသဵင်ႈယူႇ။ ၶမ်ႈၼႆႉ ႁွတ်ႈထိုင်မႃး ပီၵေႃးၸႃႇ 1371 ၼီႈ ႁွတ်ႈတီႈလိူၼ် 7 မႂ်ႇၸိုၼ်ႈၶိုၼ်ႈလႆႈမႃး 11 ၶမ်ႈ 11 ဝၼ်း တမ်ႈတီႈၼႂ်းႁူင်းထမ်းလူင် ဝတ်ႉမင်ႇၵလႃႇမူၺ်ႇတေႃႇ ဝဵင်းပၢင်လူင် မိူင်းတႆးပွတ်းၸၢၼ်း ယိူင်းဢၢၼ်းႁႂ်ႈပဵၼ်ၶူဝ်သႅင်ႁၢဝ်းၶမ်း တႃႇတမ်းႁွတ်ႈထိုင်ၼိပ်ႉပၢၼ်ႇၵတ်းယဵၼ် ႁႂ်ႈပဵၼ်ပႃႇရမီႇ ဢၼ်ၵမ်ႉဢၼ်ၵႅမ် ဢၼ်ထႅမ်ဢၼ်ၸွႆႈ ၽဝတူၼ်တူဝ်ႁဝ်းႁႃး သြႃႇတၵႃႇ သြႃႇတပႄး ၼႆၵေႃႈဝႃႈလႄႈ ၸွမ်းၼင်ႇ သြႃႇၸဝ်ႈသုၶမ်းႁဝ်း ဝတ်ႉလွႆတိုင်ၶမ်း ဝဵင်းမူႇၸေႊ ဢွၼ်ႁူဝ်ၼမ်းၼႃႈသေ လႆႈမႃးပိုတ်ႇၽုၺ်ႇပၼ် လၢႆးႁဵတ်းလၢႆးသၢင်ႈ ၵၢၼ်တြႃးဝိပသ်သၼႃႇ ပုၼ်ႈတႃႇၶၢဝ်းတၢင်း 10 ဝၼ်း။ မိူဝ်ႈၼႆႉ ပဵၼ်ဝၼ်းထူၼ်ႈႁူၵ်း ပေႃးၼပ်ႉဢၢၼ်ႇဢဝ်ဝၼ်း 6 ၶမ်ႈမႃး တေႃႇထိုင်ဝၼ်းမိူဝ်ႈၼႆႉ ပဵၼ်ဝၼ်းထူၼ်ႈႁူၵ်း။ မိူဝ်ႈဝၼ်းထူၼ်ႈၸဵတ်းၼၼ်ႉ ၶၢဝ်းယၢမ်းၵၢင်ဝၼ်း 1 မူင်း ႁဝ်းၸဝ်ႈ လႆႈမႃးထမ်ႇမတေႇသၼႃႇ ဢုပ်ႇၼႄ လၢတ်ႈၼႄ ၶိူဝ်းတြႃး တၵႃႇတီႈ သင်ႇၶႃႇလႄႈ ယေႃးၵီႇႁဝ်းၶဝ်ၸဝ်ႈ တြႃးႁဝ်းၸဝ်ႈၼၼ်ႉ ၸိုဝ်ႈဝႃႈႁိုဝ် ၵိလေႇသႃႇ 10 ပိူင်ၼႆႉ ႁေႃးၵႂႃႇယဝ်ႉၼေႃႈ။ ၸိူဝ်းတွင်းၵိုမ်းၵေႃႈ တွင်းၵိုမ်းယူႇ၊ ၸိူဝ်းဢၼ်လိုမ်းၵေႃႈ တေလိုမ်းယူႇၼႃႇ။ ၵွပ်ႈပိူဝ်ႈဝႃႈ ဢၼိၵ်ႉၸသၽေႃး မၼ်းၵိုမ်း၊ တွင်းဢဝ်ၵေႃႈ ၸၢင်ႈလိုမ်း၊ ယႂ်ႇဢဝ်ၵေႃႈ ၸၢင်ႈထဝ်ႈ၊ ထဝ်ႈဢဝ်ၵေႃႈ ၸၢင်ႈတၢႆ၊ သမ်ႉႁၢႆသေလႄႈ သိုၼ်းပေႃႇ။ ၼႂ်းလေႃးၵႃႉၼႆႉ ၵမ်းၽူၼ်လေႃႇ ၵမ်းလႅတ်ႇမႆႈ ၵမ်းႁူဝ်ၶႆႈ ၵမ်းတွင်ႉၵႅၼ်ႇ လႆႈႁႅၼ်းၵူႈမဵဝ်းမဵဝ်းၼႆႉ ပဵၼ်ဢၼိၵ်ႉၸသၽေႃးတြႃးၼႆႉ။ ၵွပ်ႈပိူဝ်ႈၼၼ်လႄႈ ႁူဝ်ၶေႃႈတြႃးၼႆႉ ႁေႃးၵႂႃႇလၢႆလၢႆမဵဝ်း၊ ၸဝ်ႈၶုၼၼ်ႇတိယ ၼႆႉၵေႃႈ မႃးႁေႃးၵႂႃႇပဵၼ်မေႃ ဢွၼ်တၢင်းဝႃႈႁိုဝ် မေႃႁဵတ်းၵၢၼ်တြႃး မေႃယူႇသဝ်း၊ မိူဝ်ႈၼႆႉသမ်ႉဝႃႈ မေႃတၢႆၼႆဢႃႈ။ ႁဝ်းၸဝ်ႈ မိူဝ်ႈဢွၼ်တၢင်းသမ်ႉဝႃႈ ၵိလေႇသႃႇ 10 ပိူင်ၼႆႉ ပဵၼ်တူဝ်သိပ်း။ ၵမ်းၼႆႉ မႄးၶိုၼ်ႈသေထႅင်ႈဢၼ်ၼိုင်ႈၵႂႃႇၼေႃႈ၊ လိူဝ်မႃးထႅင်ႈဢၼ်။ ၶမ်ႈၼႆႉ ႁဝ်းၸဝ်ႈတေမႃးမဵတ်ႉတႃႇတြႃး ပၼ်ယေႃးၵီႇယိင်းၸၢႆး ၶိၼ်းၼၢႆးႁဝ်းၶဝ်တင်းသဵင်ႈ ႁူဝ်ၶေႃႈတြႃးတႄႉၵေႃႈ ပၼ်ဝႃႈ ၽွၼ်းလီမဵတ်ႉတႃႇ 11 ပိူင်။ ၽွၼ်းလီမဵတ်ႉတႃႇ 11 ပိူင် တွင်းဝႆႉၼႂ်းမၢၵ်ႇႁူဝ်ၸႂ်ၽႂ်မၼ်းၼႆႉ။ တြႃးႁေႃးၵႂႃႇ ၶၢဝ်းတၢင်း 1 ၼၢႆႇ 1 ၼၢႆႇၼၼ်ႉၼႆႉ တွင်းလႆႈမူတ်းၵေႃႈ ပေႃးတွင်းႁူဝ်ၶေႃႈမိူဝ်းၼႆႉ ပေႃးဝႃႈပၢင်တြႃးယဝ်ႉၼႆ ပေႃးသႂ်ႇၼႂ်းၶွမ်းၼႆႉ ဢဝ်ႁူဝ်ၶေႃႈတြႃးၼၼ်ႉ မိူဝ်းပႃးဝႆႉ ႁူဝ်ၼွၼ်းၽႂ်ႁူဝ်ၼွၼ်းမၼ်း ၼႃႇ။ မၼ်းတွင်းလႆႈမူတ်း ဢဝ်ႁူဝ်ၶေႃႈတြႃးမိူဝ်းလၢႆလၢႆႁဵဝ်ႈ ပေႃးၶပ်ႉလူင်းမႃး ၶၢဝ်းတၢင်းဝိပသ်သၼႃႇ 10 ဝၼ်းၼႆႉ တြႃးၼႆႉ မၼ်းမီးယူႇ 10 ၶိုၼ်း။ 1 ဝၼ်းသမ်ႉႁေႃးယူႇသွင်ပွၵ်ႈ၊ ၵၢင်ဝၼ်း 1 မူင်းပွၵ်ႈၼိုင်ႈလႄႈ ၵၢင်ၶိုၼ်း 7 မူင်းတေႃႇ 8 မူင်းပွၵ်ႈၼိုင်ႈၼႆ ပၢင်တြႃးတေမီးလၢႆပွၵ်ႈ။ 20 ၼေႃႈ၊ 20 ၼႆႉ ပႆႇပႃးလိူင်ၼႃႇ။ ပေႃးယေႃးၵီႇႁဝ်းၶဝ်သမ်ႉဝႃႈ ၶႂ်ႈယွၼ်းထွမ်ႇတြႃးလိူင် တႃႇသဵၼ်ႈထႅင်ႈၼႆ သမ်ႉၸၢင်ႈဝႃႈၵေႃႈ သမ်ႉတေမီးမႃးထႅင်ႈၼႆ။ ၼႆတႄႉ တႃႇ 20 ပွၵ်ႈၼႆတႄႉ တမ်းၸႂ်ယဝ်ႉ။ ၼႂ်းၵႃႈႁူဝ်ၶေႃႈတြႃး 20 ဢၼ်ၼႆႉ ယေႃးၵီႇၵေႃႉလႂ် တေတွင်းလႆႈမူတ်းမူတ်း ပေႃးဝႃႈပၢင်တြႃးယဝ်ႉၼႃႇ။ ၼႆႉ တႃႇတေတွင်းလႆႈၵေႃႈ ယၢပ်ႇၵျၢင်ႉဢဝ်။ ၽြႃးပဵၼ်ၸဝ်ႈဝႃႈ ပမႃႇတေႃး မိသုၼေႃး ပတမ်ႇ။ ၵၢၼ်လူင်လိုမ်းလူင်ၼႆႉ ပဵၼ်လွင်ႈတၢင်းတႃႇတေတၢႆၵူၺ်းဝႃႈ။ ၵွပ်ႈပိူဝ်ႈႁဝ်းလူင်ႁဝ်းလိုမ်းမႃးၼႃႇလႄႈ ၸင်ႇဝႃႈလႆႈတၢႆယူႇတိၵ်းတိၵ်း။ တၢႆယဝ်ႉ ယဝ်ႉ သမ်ႉၵႂႃႇတႄႇထႅင်ႈၽဝမႂ်ႇ ၵႂႃႇသႂ်ႇထႅင်ႈၽဝတၢင်ႇဢၼ် ပဵၼ်ယိင်းပဵၼ်ၸၢႆး ပဵၼ်ဝူဝ်းပဵၼ်ၵႂၢႆး ပဵၼ်မူပဵၼ်မႃ ပဵၼ်ၵႃပဵၼ်ၵႆႇ ပဵၼ်ၼႆႇပဵၼ်ၸွၼ်ႈ ႁွၼ်ႉၼႃႈႁွၼ်ႉၶိုၼ်း ႁူႉတိုၼ်းဝႃႈ ပႆႇႁွတ်ႈၼိပ်ႉပၢၼ်ႇ ၽေးယၢၼ်ႇၸိူဝ်းၼႆႉ ပႆႇပူၼ်ႉ ပႆႇမူၼ်ႉလွတ်ႈ ၸိူၵ်ႈၽွတ်ႈလူင်ၸိူဝ်းၼႆႉ ပႆႇၵီႈလႆႈ ၼႆႉ ယူႇလူၺ်ႈပမႃႇတတြႃးၼႃႇ သူၵေႃႈႁဝ်းႁႃးတင်းသဵင်ႈ။ ၵွပ်ႈၼၼ်လႄႈ ႁူဝ်ၶေႃႈတြႃး တေမီးၵႂႃႇ 20 ပုၵ်ႈ။ ၼႂ်းၵႃႈ 20 ပုၵ်ႈၼႆႉၼႆ ဢဝ်ႁူဝ်ၵႅပ်ႈမႃးၼႆႉ တႅမ်ႈဝႆႉ တႅမ်ႈဝႆႉ။ မိူၼ်ၼင်ႇဝႃႈ ၵိလေႇသႃႇ 10 ပိူင်ၼႆ ႁဝ်းၸဝ်ႈႁေႃးၵႂႃႇ မိူဝ်ႈဝၼ်းဢွၼ်တၢင်းၼၼ်ႉ။ ၵိလေႇသႃႇ 10 ပိူင်ၼၼ်ႉ မၼ်းပဵၼ်သင်လၢႆလၢႆ မၼ်းၼႄပႃးတူဝ်ၼပ်ႉဢႃႈ ႁူဝ်ၶေႃႈတြႃးၼႆႉတႄႉ။ ၼႂ်းၵႃႈၵိလေႇသႃႇ 10 ပိူင်ၼႆႉ လေႃးၽ တေႃးသ မေႃးႁ မႃႇၼ တိတ်ႉထိ ဝိၸိၵိတ်ႉသႃႇ ထိၼ ဢုထဵတ်ႉၸ ဢႁိရိၵ ဢၼေႃးတပ်ႉပ ၼႆ။ ပေႃးႁဝ်းတွင်းလႆႈ 10 ပိူင် ႁဝ်းမႃးယမ်ႉတူၺ်း ဢရသႃႇမၼ်းၵႂႃႇၸိူင်ႉႁိုဝ်ၼႆ ၵျႃႉလႆႈတြႃးဝႃႈၼေႃႈ။ ပိူၼ်ႈႁွင်ႉဝႃႈလႆႈတြႃး ထွမ်ႇတြႃးလႆႈတြႃး။ မေႃယူႇမေႃသဝ်းမေႃတၢႆ ဢၼ်ဝႃႈၸိူဝ်းၼၼ်ႉၵေႃႈၼမ်။ သြႃႇ သြႃႇသုၶမ်း ဢဝ်မႃးႁေႃးတႄႉ ၵူႈၶမ်ႈၵူႈၶမ်ႈၼၼ်ႉတႄႉ ၼမ်ၼႃႇၸႃႉ ႁူဝ်ၶေႃႈတြႃးၵေႃႈ ၼၼ်ႉၼႆႉ ၶႂ်ႈပေႃးၶႂ်ႈတွင်းယၢပ်ႇဢဝ်ၼေႃႈ။ ၵွပ်ႈၼၼ်လႄႈ တွင်းလႆႈလႂ် တွင်းလႆႈဢၼ်လႂ်ၵေႃႈလီၼႆ တွၼ်ႈတႃႇၶမ်ႈၼႆႉတႄႉ ႁူဝ်ၶေႃႈတြႃးပွင်ႇဝႃႈ ၽွၼ်းလီမဵတ်ႉတႃႇ 11 ပိူင်ၼႆ။ မဵတ်ႉတႃႇတြႃးၼႆႉ မၼ်းလမ်ႇလွင်ႈပိူင်ၶိုၵ်ႉ ယႂ်ႇလူင်တႄႉတႄႉ တႃႇၼႂ်းလေႃးၵၵမ်ႇၽႃႇလူင် တေႃႇႁွတ်ႈထိုင်ၼိပ်ႉပၢၼ်ႇ။ မၢၼ်ႈၶဝ်ဝႃႈ မဵတ်ႉတႃႇလႅတ်ႈၼႄႈ ၸွၼ်ႈဢထႅတ်ႈ ၸွၼ်ႈဢႃႇၼႃႇ မၼ်းထႅတ်ႈဢႃႇ မၼ်းၼႄႈၼႆၵေႃႈ ပိူၼ်ႈပေႃးတၢင်ႇၸိုဝ်ႈဝႃႈ မဵတ်ႉတႃႇလႅတ်ႈၼႄႈ ၸွၼ်ႈဢထႅတ်ႈ မဵတ်ႉတႃႇၵႆႇထႃႇတူႇ ယၼ်ႇတူႇမသီႇ သမ်ႉမႃးၼႆ တူၵ်းၵႆႇထႃႇတူႇ ယၼ်ႇတူႇမျႃး ယၼ်ႇတူႇသီႇ။ ပေႃးဝႃႈႁဝ်းယဵပ်ႉမဵတ်ႉတႃႇၼႆ ၽူႈၶဵၼ်မီးဝႃႈ၊ ပေႃးယဵပ်ႉၶွၼ်ႉၼႆ ၸွင်ႇမီးၽူႈၶဵၼ် မီးယူႇ။ မႃႁၢႆႉၼႆ ႁဝ်းပႃးၶွၼ်ႉၵႂႃႇ မၼ်းၶဵၼ်ႁႃလမ်းၸၢၵ်ႈတွင်ႇၼွင်ႉႁဝ်းဢႃႈ ၼေႃႈ။ ၵူၺ်းၵႃႈ မႃဝႃႈၼၼ် သူင်ႇမဵတ်ႉတႃႇပၼ်မၼ်းၵေႃႈ သမ်ႉတေဢမ်ႇလႆႈ။ ၵွပ်ႈသင်မၼ်းလႆႈ ၵွပ်ႈပိူဝ်ႈပဵၼ်သတ်းဢႁိၵ်ႈတိရိတ်ႉသၢၼ်ႇ ဢမ်ႇမီးၺၢၼ်ႇပိၺ်ႇၺႃႇ ႁူႉဝႃႈဢၼ်ၸိုဝ်ႈဢၼ်ၸႂ်ႈဝႃႈ ၼေႃႈ။ သတ်းၶဝ်ၼႆႉ တွင်းၶဝ်ႁူႉဝႃႈဢၼ်ၸိုဝ်ႈဢၼ်ၸႂ်ႈ ဢမ်ႇႁူႉလူး။ ၵႃႇရၼ ၵႃႇရၼ မၼတိ ၸၼေတိတိ မၼုဿေႃး၊ ၵုသလ ၵုသလင် ၸၼတိ ၸၼေတိ မၼုဿေႃး။ ၵွပ်ႈသင်ႁွင်ႉဝႃႈၵူၼ်းၼႆဝႃႈ။ တီႈၵၢၼ်လီလႄႈ ၵၢၼ်ဢမ်ႇလီၼၼ်ႉ ၵွပ်ႈပိူဝ်ႈၸၢင်ႈမေႃႁူႉၸၵ်း တႅပ်းတတ်းမၵ်းမၼ်ႈလႄႈ ၸင်ႇႁွင်ႉဝႃႈၵူၼ်းၼႆဝႃႇ။ ၵႂၢမ်းတႆးႁွင်ႉဝႃႈၵူၼ်း၊ ထႆးၶဝ်ႁွင်ႉဝႃႈၶူၼ်း၊ ႁဝ်းၸႂ်ႉၵႃႉ ၶဝ်ၸႂ်ႉၶႃႈ ၶူၼ်း။ ၶူၼ်းၶၢၼ်းၵၼ်ၼႆႉ ယူႇၸွမ်းၵၼ်ၼႆႉ ႁွင်ႉဝႃႈၶူၼ်းၼေႃႈ။ ႁဝ်းတေႁွင်ႉဝႃႈၵူၼ်း၊ ၵႂၢမ်းပႃႇလိႁွင်ႉဝႃႈ မၼုတ်ႉသ မၼုတ်ႉ။ ထႆးၶဝ်ၸႂ်ႉၵႂၢမ်းပႃႇလိလူး ႁွင်ႉဝႃႈ မၼုတ်ႉ ၸီႇဝိတ်ႉ ၵႂၢမ်းပႃႇလိလူး၊ ၵႂၢမ်းပႃႇလိတီႈႁွင်ႉဝႃႈ ၸီႇဝိတ သၢႆၸႂ်။ ႁဵတ်းၼႆၵႃႈ ပေႃးတေမႃးလၢတ်ႈၼႄ ဝေႃးႁႃႇရ ဝေႃးႁၢၼ် ၶိူင်ႈၶိူင်ႈၵႂႃႇ ၸိူင်ႉႁိုဝ်ၼႆၼေႃႈ။ ၵွပ်ႈၼၼ်လႄႈ သတ်းၼၼ်ႉ မၼ်းဢမ်ႇမိူၼ်ၵူၼ်း။ ၵၢၼ်သတ်းၼႆႉ မၼ်းၼမ်သင်၊ ၼိုင်ႈ ၵိၼ်၊ သွင် ၼွၼ်း၊ သၢမ် ၸွမ်းၽွၵ်ႇ ၼႆၵူၺ်း။ လိူဝ်သေၼႆႉ တေမီးသင် တၵႃႇၶဝ်ဝူၼ်ႉတူၺ်းဢႃႈ၊ မီး။ ၵၢၼ်သတ်းၼႆႉ တေမူ မႃ ၵႆႇ ၼႆႇ ၸွၼ်ႈ ၵူႈမဵဝ်းမဵဝ်း ၵိၼ်။ မိူဝ်ႈပႆႇလႆႈၵိၼ် ႁႃၵိၼ်။ ပေႃးႁဝ်းလဵင်ႉဝႆႉ မႃဢၼ်မႅဝ်းၵေႃႈ ႁဝ်းလႆႈလဵင်ႉၶဝ်၊ ပေႃးလဵင်ႉဢိမ်ႇယဝ်ႉ ၵိၼ်ဢိမ်ႇယဝ်ႉ ၼွၼ်း။ ပေႃးၼွၼ်းယဝ်ႉ ပေႃးပဵၼ်တူဝ်သႅဝ်း တူဝ်သင် တူဝ်သူင်ႇၵေႃႈ ႁႃၸွမ်းၽွၵ်ႇၵၼ်ၼႆႉ၊ ၸွမ်းၽွၵ်ႇဢိမ်ႇယဝ်ႉ မႃးႁႃၵိၼ်၊ ၵိၼ်ယဝ်ႉ ၶိုၼ်းၼွၼ်း ၼႆဝႆႉၼႃႇ။ ၵၢၼ်သတ်းသၢမ်မဵဝ်းၵၼ်ၸႃႉ။ ဢဵတ်းၶိၼ်ႇ ၸႃႇၶိၼ်ႇ မႄႈထူင်ၶျိၼ်း။ ၵႂၢမ်းၼႂ်းလိၵ်ႈတႄႉ ႁွင်ႉဝႃႈ မႄႈထူင်ၶျိၼ်းၼႃႇ၊ ၵၢၼ်ၸွမ်းၽွၵ်ႇၼၼ်ႉၼႃႇ မိထုၼ။ ၵွပ်ႈၼၼ်လႄႈ ၵူၼ်းၼႆႉ သမ်ႉၸႂ်ႈၸိူင်ႉၼၼ်။ ၼမ်ၼႃႇ ၵၢၼ်ႁဝ်းၼႆႉတႄႉ ၽြႃးပဵၼ်ၸဝ်ႈ တမ်းဝၢင်းဝႆႉတႄႉဝႃႈ မီးသွင် မီးသၢမ်မဵဝ်း၊ တႃႇၼ သီႇလ ၽႃႇဝၼႃႇ ၼႆဝႃႇ။ ပေႃးၶႂ်ႈႁဵတ်းၵၢၼ်လီ ႁဵတ်းသၢမ်မဵဝ်း။ ပေႃးဝႃႈ ၶႂ်ႈႁဵတ်းၵၢၼ်ဢၵုသူဝ်ႇၼႆ ဢၵုသူဝ်ႇမီး 12 သဵင်ႈၵႃႈသမ်ႇပႃႇထႅင်ႈ၊ ၵႃႇယတုၸရိူၵ်ႈသၢမ်ပႃး၊ ဝၸီႇတုၸရိူၵ်ႈသီႇပႃး၊ မၼေႃးတုၸရိူၵ်ႈၼၼ်ႉ သၢမ်ပႃး၊ ပွင်ႇဢၼ်မီးၵႃႈႁိုဝ်။ 10 ပႃး။ 10 ဢၼ်ႁွင်ႉဝႃႈ တုၸရိူၵ်ႈ 10 ပႃး ဝႃႈၼၼ်။ ပေႃးၶႂ်ႈႁဵတ်းပႃးထႅင်ႈၼၼ်ႉ ၼမ်ၼမ်ထႅင်ႈလူးၵွၼ်ႇ။ ၵွပ်ႈၼၼ်လႄႈ ပဵၼ်ၵူၼ်းဢၼ်ဝႃႈၼၼ်ႉ ယႃႇႁႂ်ႈမၼ်းမိူၼ်သတ်း တေလႆႈလတ်းၸႂ်ယဝ်ႉ၊ တေလႆႈလတ်းၸႂ်ႁဵတ်းၵၢၼ် ၶတ်းၸႂ်ႁဵတ်းၵၢၼ်လီ ဢၼ်ၵျႃႉသေသတ်းၼၼ်ႉ ဢၼ်ၸၼ်ႉသုင်သေသတ်းၼၼ်ႉ မၼ်းၸင်ႇတေၵိုင်ႇၸိုဝ်ႈဝႃႈပဵၼ်ၵူၼ်းၼႆဝႃႇ။ ဢၼ်ႁဝ်းပဵၼ်ၵူၼ်းမႃးသေယဝ်ႉ လႆႈၸိုဝ်ႈဝႃႈပဵၼ်ၵူၼ်း သမ်ႉမေႃၵိၼ် မေႃၼွၼ်း မေႃၸွမ်းၽွၵ်ႇ ဢၼ်လၢႆၵူၺ်း ပေႃးၼႆတႄႉ လႆႈၸိုဝ်ႈဝႃႈ မိူၼ်ၼင်ႇသတ်းၵူၺ်းဝႃႈ ပဵၼ်ၵူၼ်းၶိုင်ႈၼိုင်ႈ။ တူဝ်ၵူၼ်းၸႂ်သတ်း လတ်းဢမ်ႇလႆႈဝႃႈ၊ တူဝ်ၵူၼ်းၸႂ်သတ်း။ မိူၼ်ၼင်ႇပိူၼ်ႈဝႃႈ မႃမူ မူမႃ ပဵၼ်ပႃႇတီႇၵၼ်ၵူၺ်း။ မူမႃဝႃႈၼၼ်ႉ တၵႃႇၶဝ် ၸွင်ႇယၢမ်ႈႁၼ်ၼႃႇ၊ ႁဝ်းၸဝ်ႈၵေႃႈ ယိၼ်းၸိုဝ်ႈ ပႆႇယၢမ်ႈႁၼ်ၵေႃႈ။ ၵွၵ်းႁူဝ်မႃးၼႆႉ ပဵၼ်မူ၊ ပွတ်းလင်မႃးၼႆႉ ပဵၼ်မႃ၊ ႁွင်ႉဝႃႈ မူမႃ မႃမူ ဝႃႈမဵဝ်းၼၼ်ႉ ၸွင်ႇမီး။ မီးယူႇႁႃႉ။ မီးယူႇဝႃႈ ထွင်ႇၶၢဝ်ႇဝႃႈတႄႉ ႁဝ်းၸဝ်ႈၵေႃႈ ပႆႇႁၼ်။ တၵႃႇၶဝ် ၵမ်ႈၽွင်ႈ တေယၢမ်ႈႁၼ် ၼႂ်းသူၼ်သတ်းၸိူဝ်းၼႆႉၼႃႇ မူမႃ။ ၼၼ်ႉၼႃႇ ၵူၼ်းႁဝ်းၵေႃႈ မိူၼ်ၼၼ်ယဝ်ႉ။ ပေႃးဢမ်ႇႁူႉၽြႃး ဢမ်ႇႁူႉတြႃး ဢမ်ႇႁူႉသင်ႇၶႃႇ ဢမ်ႇႁူႉၵုင်ႇပေႃႈၵုင်ႇမႄႈ ၵုင်ႇသြႃႇၶူးဝႃး ယႂ်ႇၼူၵ်ႉၵဝ်ႉ ထဝ်ႈမူမႃ လပ်းတႃလိုမ်းမိူင်း ၵႂႃႇလၢႆလၢႆၵူၺ်း ပေႃးၼႆတႄႉ ၵူၼ်းမူမႃဝႃႈ ပိူၼ်ႈႁွင်ႉဝႃႈ ပဵၼ်သင် ၵူၼ်းမူမႃ။ တၢမ်းသိုဝ်ႈၼၼ်ႉ တူဝ်ပဵၼ်ၵူၼ်း ၸႂ်ပဵၼ်သတ်း လတ်းဢမ်ႇလႆႈ ထူပ်းၵျၢင်ႉတၢင်းမႆႈ ၵူႈၸၢတ်ႈၵူႈပၢၼ်။ ၵွပ်ႈၼၼ် ၼင်ႇႁိုဝ်တေဢမ်ႇလႆႈထူပ်းၸိူင်ႉၼင်ႇၼႆၼႆႉ တေလႆႈထွမ်ႇတြႃး ၵျၢင်ႉတြႃး ႁႃတြႃး။ တြႃးၽြႃးပဵၼ်ၸဝ်ႈၼႆႉ မၼ်းဢွၼ်ၶိုၼ်ႈယႂ်ႇမႂ်ႇသုင်တိၵ်းတိၵ်း။ ႁဝ်းၶႂ်ႈလႆႈၸိူင်ႉႁိုဝ် ႁဝ်းၶႂ်ႈထွမ်ႇၸိူင်ႉႁိုဝ် ႁဝ်းၶႂ်ႈႁူႉလွင်ႈသင်ၼႆ ၼႂ်းပိတၵတ်ႈသၢမ်ၵွင်ၼႆႉ မၼ်းႁေႃး ၽြႃးပဵၼ်ၸဝ်ႈႁေႃးဝႆႉ တဵမ်ထူၼ်ႈလီၼႃႇ။ ၶွင်ဝႃႈ ၽြႃးပဵၼ်ၸဝ်ႈၼႆႉ ပဵၼ်မႃးမူတ်းယဝ်ႉလူး။ ၽူႈယိင်းၵေႃႈပဵၼ်မႃး၊ ၵူၼ်းၸၢႆးၵေႃႈပဵၼ်မႃး၊ မူမႃဝူဝ်းၵႂၢႆး မႃၵေႃႈပဵၼ် မႅဝ်းၵေႃႈပဵၼ် ၵႆႇၵေႃႈပဵၼ် ပဵၼ်ၵူႈမဵဝ်းမဵဝ်းဢႃႈ။ ၸင်ႇဝႃႈ ဢၼေႇၵၸႃႇတိ သင်ႇသႃႇရံ သန္တတိဝိသင် ဢၼိပီႇသင် ၵႁၵႃႇရံ ၵဝေႇသန္တေႃး တုၵ်ႉၶၸႃႇတိ ပုၼပ်ႉပုၼင်ႇ ၵႁၵႃႇရံ တိတ်ႉထေႃးသိ ပုၼၵေႇယ ၼၵႁႃႇသိ သပ်ႉပႃႇတိ ပသုၵ ပၵၵ ၵုတံ ဝိသင်ႇၵတံ ဝိသင်ႇၶႃႇရၵတံ စိတ်ႉတံ တၼ်ႇႁႃႇၼင်ႇ ၶယမိတ်ႉသၵႃႇ ဢဝိၸ်ႉၸႃႇ ပိတ်ႉၸယႃႇ သင်ႇၶႃႇရ သင်ႇၶႃႇရ ပိတ်ႉၸယႃႇ ဝိၺႃႇၼံ ၼႆၵႂႃႇ။ ၽြႃးပဵၼ်ၸဝ်ႈ ပဵၼ်တြႃးလႆႈၺၢၼ်ႇ သပ်ႉပိၺ်ႇၺု သၢမ်မဵဝ်းဢႃႈ။ ဝိၸ်ႉၸႃႇသၢမ်ပႃး ဝႃႈၼၼ်ႉ ပဵၼ်သင် ယေႃးၵီႇႁဝ်းၶဝ်ဝႃႈ။ ဝိၸ်ႉၸႃႇမၢႆၼိုင်ႈ ပဵၼ်သင် တွင်းလႆႈ။ ဝိၸ်ႉၸႃႇ ဝိၸ်ႉၸႃႇဝႃႈ ၶွင်ၽႂ်မၼ်း ၼေႃႈ။ ဝိၸ်ႉၸႃႇမၢႆၼိုင်ႈ ပဵၼ်သင်။ ပုပ်ႉပေႇၼိဝႃႇသႃႇၼုသတိ ဝိၸ်ႉၸႃႇဝႃႈ။ ပုပ်ႉပေႇၼိဝႃႇသႃႇၼုသတိ ဝိၸ်ႉၸႃႇ။ ဝိၸ်ႉၸႃႇၼၼ်ႉ မၼ်းပွင်ႇဝႃႈ ႁူႉႁၼ်ဢေႃႈ။ ဢဝိၸ်ႉၸႃႇၼၼ်ႉ သမ်ႉပွင်ႇသင် ဢမ်ႇႁူႉႁၼ်။ ႁဝ်းၸင်ႇလႆႈၸိုဝ်ႈဝႃႈ ဝိၸ်ႉၸႃႇ ဢဝိၸ်ႉၸႃႇႁႃႉ။ ဢဝိၸ်ႉၸႃႇ သုမ်ႇၵုမ်ႈငမ်းတၼ် တိၵ်းတိၵ်း ပေႃးတၼ်းၼမ်ႉမၢၵ်ႇ ၼမ်ႉတွင်ႉမၢၵ်ႇႁိၼ်ၼေႃႈ ၼေႃႈ ဢမ်ႇၶဝ်ႈၼႂ်းမၼ်း။ ၵွပ်ႈၼၼ်လႄႈ ၽြႃးပဵၼ်ၸဝ်ႈလႆႈဝိၸ်ႉၸႃႇသၢမ်ပႃးၼႆႉ ဝိၸ်ႉၸႃႇတႄႉၵေႃႈ ပဵၼ်ၺၢၼ်ႇဝႆႉ။ ဝိၸ်ႉၸႃႇ ၺၢၼ်ႇပိင်ႇၺႃႇ၊ ဢဝိၸ်ႉၸႃႇ ၺၢၼ်ႇပိင်ႇၺႃႇ၊ တွင်းမိူၼ်ၵၼ်ၸိူင်ႉၼႆ။ ဢဝိၸ်ႉၸႃႇ ဢမ်ႇမိူၼ်ၼေႃႈ။ ဝိၸ်ႉၸႃႇ ၺၢၼ်ႇပိင်ႇၺႃႇ တွင်းမိူၼ် မိူၼ်ဢိူဝ်ႈ။ ဝိၸ်ႉၸႃႇ ၺၢၼ်ႇပိင်ႇၺႃႇ ပဵၼ်ဢၼ်လဵဝ်ၵၼ်မူတ်းဢႃႈၼႃႇ။ သင်ဝႃႈပဵၼ်ၽၵ်းၵေႃႈ ၽၵ်းၵၢတ်ႇဝႆႉ၊ ၽၵ်းၵၢတ်ႇၸေႃး ၽၵ်းၵၢတ်ႇၵူဝ်ႈ ၽၵ်းၵၢတ်ႇၵႅင် ပဵၼ်ၽၵ်းၵၢတ်ႇၵၼ်ဝႆႉ ၵူၺ်းၵႃႈ လၢႆးႁဵတ်းဝႆႉဢႃႈၼႃႇ။ ၼႆၵေႃႈ ဝိၸ်ႉၸႃႇ လၢႆးတီႈယူႇတီႈသဝ်းမၼ်းၼႆႉ သႂ်ႇဝႃႈ ဝိၸ်ႉၸႃႇ ပိင်ႇၺႃႇ ၺၢၼ်ႇၼႆႉ ပဵၼ်တူဝ်လဵဝ်မူတ်း။ ဢဝိၸ်ႉၸႃႇလႄႈ မေႃးႁၼႆႉ ၸွင်ႇၶႃႈၸႂ်ႈတႆးၵေႃႉၵၼ်၊ တႆးၵေႃႉ ဢူၺ်းၵေႃႉလီၵၼ်ယဝ်ႉ။ ၶႃႈၵႂႃႇလႂ်ၵေႃႈ ၵွတ်ႇၶေႃးၵၼ်တႃႇသေႇ။ မေႃးႁလႄႈ ဢဝိၸ်ႉၸႃႇ ပဵၼ်တႆးဢူၺ်းၵေႃႉလီၵၼ်ၼေႃႈ။ မိၸ်ႉသႃႇလႄႈ တိတ်ႉထိ ၸွင်ႇၶႃႈၸႂ်ႈဢူၺ်းၵေႃႉလီၵၼ်၊ ၸႂ်ႈယဝ်ႉ။ မိၸ်ႉသႃႇၼႆႉ ပိူင်ၽိတ်း၊ တိတ်ႉထိ ႁၼ်ၽိတ်း။ သမ်ႇမႃႇတိတ်ႉထိလႄႈတင်း မိၸ်ႉသႃႇတိတ်ႉထိ ၸွင်ႇၶႃႈပဵၼ်ပီႈၼွင်ႉၵၼ်၊ ဢမ်ႇၸႂ်ႈ ဢမ်ႇၸႂ်ႈၼႃႇ။ မိၸ်ႉသႃႇတိတ်ႉထိ မႃးတေႃႇဢယုဝႃႇတ၊ သမ်ႇမႃႇတိတ်ႉထိ မၢၼ်ႇၵၼ်ႇတေႃႇဢယုဝႃႇတ။ ၵွပ်ႈပိူဝ်ႈၼၼ်လႄႈၼႆႉ မိၸ်ႉသႃႇၼႆႉ မၼ်းပဵၼ်ပိူင်ၽိတ်းလႄႈ။ ၵႃႇမေႇသု မိၸ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ၵႃႇမေႇသု မိၸ်ႉသႃႇ ၼႆႁိုဝ်၊ ၵႃႇမေႇသု ၼႂ်းၼႃႈႁိူၼ်းၸိူဝ်းၼၼ်ႉ မိၸ်ႉသႃႇ ၵျၢင်ႉပိူင်ၽိတ်းယဝ်ႉဢႃႈ။ ၼႂ်းၼႃႈႁိူၼ်းၼႆႉ ၵျၢင်ႉပိူင်ၽိတ်းၼႆႁႅင်းဢႃႈ။ ၽူဝ်မီးၵေႃႉ ပႆႇပေႃးႁႃထႅင်ႈၵေႃႉသွင်ၵေႃႉ၊ မေးမီးၵေႃႉ ပႆႇပေႃးႁႃထႅင်ႈၵေႃႉသွင်ၵေႃႉ၊ ၵႂႃႇဢဝ်ဢၼ်လွတ်ႈဢၼ်လႅဝ်း တင်းၶႅၼ်း ၵႂႃႇႁႃတၢဝ်းဢဝ်ၸႃႉ ပိူၼ်ႈမီးထူင်ထဵဝ်ႈ ၼူင်ႇၼဵဝ်ႈၵၼ်ဝႆႉၸိူဝ်းၼၼ်ႉ။ ၼၼ်ႉၼႃႇ မိၸ်ႉသႃႇ။ ၵွပ်ႈၼၼ်လႄႈၼႆ ၺၢၼ်ႇသၢမ်ပႃးၼႆႉ ၽြႃးပဵၼ်ၸဝ်ႈလႆႈၼႃႇ။ ပုပ်ႉပေႇၼိဝႃႇသႃႇၼုသတိၺၢၼ်ႇ၊ တိပ်ႉပၸၵ်ႉၶုၺၢၼ်ႇ တႃၽီ၊ ဢႃႇသဝၵ်ႉၶယၺၢၼ်ႇ ၵိလေႇသႃႇသဵင်ႈယွတ်ႈ။ ၺၢၼ်ႇသၢမ်ပႃးပဵၼ်ၼႆၼႆႉ။ ပုပ်ႉပေႇၼိဝႃႇသႃႇၼုသတိၺၢၼ်ႇၼႆႉ ႁူႉႁၼ်ဝၼ်းလင်မူတ်း ၸၢတ်ႈၵွၼ်ႇဢွၼ်လင် ၵဝ်ပဵၼ်သင်မႃး ၸူဝ်ႈၵဝ်တင်ႈၽဝမႃး ၼႂ်းသင်ႇသႃႇရလေႃးၵလူင်ၼႆႉၼႆႉ ၽြႃးပဵၼ်ၸဝ်ႈႁူႉႁၼ်ဢိူဝ်ႈ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈ ၶူၼ်ႉၶႆႈႁူႉႁၼ် လႆႈၺၢၼ်ႇဢၼ်ၼႆႉမႃးလႄႈ ၸၢတ်ႈၼႆႉၵေႃႈပဵၼ်မဵဝ်းၼႆႉ ၸၢတ်ႈၼႆႉၵေႃႈပဵၼ်မဵဝ်းၼႆႉၼႆ ၽြႃးပဵၼ်ၸဝ်ႈၶိုၼ်းႁေႃးၶိုၼ်းဢႃႈ။ ဢၼ်ပိူၼ်ႈတႅမ်ႈပျႃးၸွမ်းၽႃၸၢတ်ႈလူင်ၸိူဝ်းၼၼ်ႉ 16 မိူင်းလူင်ဢႃႈ ၵွၼ်ႇ 16 ၸၢတ်ႈ ၵႂၢႆး ပႅတ်ႇၸၢတ်ႈ ၸၢင်ႉလၢႆၸၢတ်ႈ လိင်း 10 ၸၢတ်ႈ ႁဵတ်းၼႆၵႂႃႇႁိုဝ်ၼၼ်ႉ 16 မိူင်းလူင် ဢၼ်ပႃးၸွမ်းၽႃၵျွင်းဝႆႉၼွၵ်ႈၵၼ်ၼမ်ၼႃႇၼႃႇ။ ဝႃႈပဵၼ်မွၵ်ႈၵၼ်ၼၼ်ႉဝႆႉ ဢမ်ႇၸႂ်ႈ။ ဝၢႆးသေၸဝ်ႈထပ်ႈထႅမ်ပႃႇရမီႇမႃး လႆႈပဵၼ်ထႅင်ႈမဵဝ်းၵၼ်ၼၼ်ႉၼေႃႈ။ ဢၼ်မိူဝ်ႈပႆႇထပ်ႈထႅမ်ပႃႇရမီႇ ပႆႇလႆႈႁပ်ႉပျႃႇတိၵ်ႈၼၼ်ႉ ၼမ်ၼႃႇ။ ဢၼ်ၼႆႉ ၽြႃးပဵၼ်ၸဝ်ႈပေႃးဝႃႈ ၼင်လိၼ်မိူင်းလူင်ၼႆႉ တီႈဢၼ်ႁဝ်းဢမ်ႇယၢမ်ႈၽင်ႁူဝ်ႁဝ်း ဢမ်ႇမီးဝႃႈတူၺ်းလူး။ ၽြႃးပဵၼ်ၸဝ်ႈဝႃႈၼႆၼႆႉ ႁဝ်းသမ်ႉတေဝႃႈ ဢမ်ႇယုမ်ႇဢိူဝ်ႈ ၵူၼ်းၼႆႉတၢႆၼႃႇ ဢမ်ႇပဵၼ်ၼႃႇ တီႈဢၼ်ယၢမ်ႈၽင်ႁူဝ်ဢမ်ႇမီးၼႆႉ ဢမ်ႇၸႂ်ႈဢိူဝ်ႈ သမ်ႉတေဝႃႈ။ ပေႃးဝႃႈႁဝ်းၵႂႃႇယုမ်ႇၽိတ်းၼႆ ပဵၼ်မိၸ်ႉသႃႇတိတ်ႉထိ။ ၵွပ်ႈၼၼ်လႄႈ ၺၢၼ်ႇသၢမ်ပႃးၼၼ်ႉ ၽြႃးပဵၼ်ၸဝ်ႈလႆႈ ႁဝ်းလႆႈပႆႇလႆႈၼႆ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်တေလႆႈၼၼ်ႉ တေႁၢင်ႈ တေလႆႈႁဵတ်းၵၢၼ် ၵၢၼ်လီၵၢၼ်မျၢတ်ႈ ၼႂ်းလေႃးၵၼႆႉ ပိူင်ယႂ်ႇပိူင်လူင်မၼ်း ၸဵမ်တီႈႁဝ်းပႆႇၶတ်းၸႂ်ႁဵတ်းၵၢၼ်တြႃး ၵၢၼ်ယူႇၵၢၼ်ၵိၼ် ၼႂ်းဝၢၼ်ႈၼႂ်းၼႃး ၸဵမ်ၼႂ်းႁိူၼ်းၼႂ်းယေးႁဝ်းၵေႃႈလီ ၼႂ်းပွၵ်ႉၼႂ်းယွမ်ႇ ၼႂ်းဝၢၼ်ႈၼႂ်းမိူင်း တေဢဝ်တူဝ်ၽႂ်ၸႂ်မၼ်းၵႂႃႇၼႆႉ လူဝ်ႇမီးမဵတ်ႉတႃႇတြႃးၼိူဝ်ၵၼ်ၵူႈၵေႃႉၵူႈၵေႃႉ။ မဵတ်ႉတႃႇတြႃးၼႆႉ ပၼ်တၢင်းၵတ်းယဵၼ်၊ မဵတ်ႉတႃႇၼႆႉၵတ်းယဵၼ် ပၼ်ပဵၼ်ၵေႃႉႁၵ်ႉလိူင်ႇ ဝႃႈတူၺ်းလူး။ မဵတ်ႉတႃႇၼႆႉၵတ်းယဵၼ် ပၼ်ပဵၼ်ၵေႃႉႁၵ်ႉလိူင်ႇ။ တေႃးသၼႆႉၶဵၼ်ၼမ် ဢူၺ်းၵေႃႉၸမ်ၸႂ်ၵေႃႈၸၢင်ႈပၢႆႈ။ တေႃးသၼႆႉၶဵၼ်ၼမ် ဢူၺ်းၵေႃႉၸမ်ၸႂ်ၵေႃႈၸၢင်ႈပၢႆႈ။ ပေႃးမႃႇၼသုင်ပူၵ်း ပိူၼ်ႈဢဝ်တူၵ်းတႅင်ႇတႂ်ႈ။ ပေႃးမႃႇၼသုင်ပူၵ်း ပိူၼ်ႈဢဝ်တူၵ်းတႅင်ႇတႂ်ႈ။ ပေႃးမႃႇၼဢမ်ႇယႂ်ႇ ပိူၼ်ႈယမ်ၽႂ်ၵူဝ်ငဝ်း။ ပေႃးမႃႇၼဢမ်ႇယႂ်ႇ ပိူၼ်ႈယမ်ၽႂ်ၵူဝ်ငဝ်း။ ၼႆႉမၼ်းပဵၼ်ၶေႃႈယမ်ဢၼ်တီႈပွတ်းပွတ်းမၼ်းၼႃႇ လင်ႇၵႃႇ ၵႂၢမ်းဝွၵ်း ဝွၵ်းတႆးဢၼ်ၼၼ်ႉ ၵပျႃႇ ဝႃႈပဵၼ်မဵဝ်းၼႆႉၼႆႉ ၵပျႃႇ ဝွၵ်းၼႆႉ မၼ်းၵႂႃႇဝွၵ်းဢဝ် ဝွၵ်းဢဝ်ၼၼ်ႉၼႃႇၼႃႇ။ မဵတ်ႉတႃႇၼႆႉၵတ်းယဵၼ် ပၼ်ပဵၼ်ၵေႃႉႁၵ်ႉလိူင်ႇ။ ၵွပ်ႈၼၼ် ၶမ်ႈၼႆႉ ႁဝ်းတေႁေႃးၼႄၼႂ်းၵၢၼ်ၽႃႇဝၼႃႇၼေႃႈ။ ဢၼ်တၵႃႇၶဝ်မႃးႁဵတ်းမႃးသၢင်ႈၼႆႉ တႃႇၼၵေႃႈပႃး ဢၼ်ႁဝ်းလႆႈမႃးလူႇတူဝ်လူႇၸႂ် ၵမ်းၼႆႉလူႇ ၼဝၵမ်ႇမဝတ်ႉထုလႄႈသင် ၸဝ်ႈတႃႇၼတင်းၼမ် လႆႈမႃးၵပ်းသွမ်းယၢၼ်သင်ႇၶႃႇၸဝ်ႈသဵင်ႈၵႃႈ လႆႈမႃးၸႃႇၵလဵင်ႉလူယေႃးၵီႇႁဝ်းၶဝ် လႆႈလူႇလႆႈတၢၼ်းယေႃးၵီႇႁဝ်းၶဝ် ၸိူဝ်းၼႆႉ ၸဝ်ႈတႃႇၼၵေႃႈပႃးမႃး။ ၵၢၼ်သၢမ်မဵဝ်းၼႆႉ မၼ်းမိူၼ်ၼင်ႇၵဵင်းသၢမ်ၶႃဝႃႈ ၽြႃးပဵၼ်ၸဝ်ႈဝႃႈ ၸႅၵ်ႇဢၼ်လႂ်ၵေႃႈဢမ်ႇလႆႈ တေလႆႈတွႆႇၵၼ်ၼေႃႈၵႃႈ ၵဵင်းသၢမ်ၶႃၼၼ်ႉၼႃႇ။ တႃႇၼၵေႃႈပဵၼ်ဢဝ် ၼႂ်းပွႆးပၢင်ဝိပသ်သၼႃႇ 7 ဝၼ်းၼႆႉ တႃႇၼၼႆႉ ၸွင်ႇလွတ်ႈ တမ်ႈလွတ်ႈဢီႈဝၼ်းၸႃႉ ဢမ်ႇလွတ်ႈဢေႃႈ။ ထွမ်ႇသဵင်ဝေႇတ ဝေႇၵုသူဝ်ႇတၵႃႇႁဝ်းၶဝ်ၵေႃႈ ဝႃႈဝႆႉၼႃႇ။ ၸဝ်ႈတႃႇၼတၢင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် ဝႃႈၼႆ ဝႃႈၵူႈဝၼ်း။ ဝႃႈဝၼ်းလၢႆပွၵ်ႈတႄႉ ဢမ်ႇႁူႉၼမ်ၼႆၼႃႇ။ ၵွပ်ႈၼၼ်လႄႈ ၸဝ်ႈတႃႇၼဢမ်ႇလွတ်ႈ တႃႇၼၵေႃႈ လႆႈႁဵတ်းလႆႈသၢင်ႈ။ သီႇလလူး ၸွင်ႇလွတ်ႈ။ ဢႁံ ၽၼ်ႇတေႇ ၼႆဝႃႈ မိူဝ်ႈၵႆႈ ယႃႇတိ သရၼေႇၼ သႁ ဢထင်ႇၵ သမၼင်ႇ ၵတင်ႇ။ ၸဝ်ႈလီၶႃႈ ပၼ်ႁဝ်းၶႃႈ တိုဝ်းၵမ်သိၼ်လူင်ပႅတ်ႇပႃး ဝႃႈၼၼ်သေၵမ်းၶႃႈ ၼႆဝႃႈၼၼ်။ ယွၼ်းတိုဝ်းၵမ် ၸူးတၵႃႇၵမ်လႄႈ ၵမ်လီလီ ယႃႇပေၵမ်လွတ်ႈ။ ဝႃႈၵမ်လွတ်ႈၼႆႉ လႆႈမိူၼ်သိၼ်ပႃယဵၼ်ႇ မၼ်းဝႃႈၼၼ်ၼႆႉ။ သိၼ်ပႃယဵၼ်ႇၼႆႉ ၵမ်ယူႇသမ်ႉလွတ်ႈယူႇ၊ မၼ်းၵမ်ယၢပ်ႇၼႃႇ လွတ်ႈၵႂႃႇလွတ်ႈၶိုၼ်း၊ ပိူၼ်ႈႁွင်ႉဝႃႈၵမ်လွတ်ႈ ဝႃႈမဵဝ်းၼၼ်ၼႃႇ သိၼ်ၵမ်လွတ်ႈ။ ၵွပ်ႈပိူဝ်ႈၼၼ်လႄႈ တႃႇၼၵေႃႈလႆႈႁဵတ်း သီႇလၵေႃႈလႆႈသၢင်ႈ လႆႈၵမ် မႂ်ႇၵမ်မႂ်ႇ မႃးႁၢင်ႈထႅင်ႈ ၽႃႇဝၼႃႇ ၸွင်ႇလႆႈႁဵတ်းၽႃႇဝၼႃႇ။ ဢလူဝ်း လႆႈႁဵတ်းၼႃႇ ၶႃႈမွင်ႇ ပေႃးၶႂ်ႈၵူဝ်ဝႃႈၼႃႇ ၸႃႉ ၽႃႇဝၼႃႇတႄႉ ထူၼ်ႈဢဝ် ၼင်ႈတင်းဝၼ်းတင်းဝၼ်း ၸႃႉ ၽႃႇဝၼႃႇၼႆႉ မၼ်းလႆႈတူင်ႉ လႆႈတဵၼ်ႈ လႆႈလၢတ်ႈ လႆႈဢူၼ်ႈ လႆႈမေႃ တေလႆႈႁႃသမႃႇထိ ႁဵၼ်းၼိမ်တူဝ်ၼိမ်ၸႂ် ၼင်ႈဢဝ်ၼႃႇ ၵၢၼ်ၽႃႇဝၼႃႇၼႆႉၶႃႈ။ တႃႇၼတႄႉ ငၢႆႈၼႃႇ ဢုပ်ႇၵၼ် ႁုၼ်ႉႁုၼ်ႉႁိုဝ်ႁိုဝ် လူၵေႃႈလႆႈ။ ႁဝ်းၶႃႈလူ 500 ႁႂ်ႈ 1000 ႁႂ်ႈ 500,000 ႁႂ်ႈ မိုၼ်ႇႁႂ်ႈ လၢၼ်ႉႁႂ်ႈ ဢူၼ်မွႆးမွႆး လူၵေႃႈလႆႈ။ တႃႇၼၼႃႇ ႁဵတ်းပွႆးႁဵတ်းလၢမ်း ႁႆႈၵွင်ႈႁႆႈမွင်း ထုင်ႉယွင်ႈထၢင်ႇယၢင်း ပၢၼ်မႂ်ႇပၢၼ်ၵဝ်ႇ ထေႃး လူၵေႃႈလႆႈယူႇ။ တႃႇၼၼႆႉတႄႉ ပေႃးယူႇယဵၼ်ယဵၼ်ၼႆ လူသမ်ႉၸၢင်ႈ တႃႇၼၼႃႇ။ ယိပ်းငိုၼ်းဢဝ် 50 သႅၼ်ၼႆ ၵၢၼ်ထူဝ်း ဢူဝ်း ၵၢၼ်ထူဝ်းၶိုၼ်ႈမႃး မၼ်းၼႆႉႁၢင်ႈဢၼ်ၼၼ်ႉၼႃႇ ပိူၼ်ႈတေဝႃႈၼႆ ဢမ်ႇပွင်ႇၸႂ်။ ဢဝ်ငိုၼ်းမႃးတမ်းဝႆႉ ပႃႈၼႃႈသင်ႇၶႃႇယႃႇၼႆႉ ၵႂၢမ်းသင်ၵေႃႈ ဢမ်ႇလၢတ်ႈလႆႈ ဝႃႈသီႇပိၵ်ႉ ပေႃးၼႆတႄႉ ပိူၼ်ႈဢမ်ႇပွင်ႇၸႂ် ယွင်ႇငိုၼ်းယူႇ သမ်ႉတေဝႃႈၼႆ။ ၵေႃႈဝႃႈၼၼ် မိူၼ်ၵၼ် တႃႇၼၼႆႉတႄႉ မၼ်းတေလႆႈလိူၵ်ႈတီႈႁဵတ်း။ သီႇလၵေႃႈ တေလႆႈၵျၢင်ႉၵမ်။ သီႇလတႄႉ ဢူၼ်မေႃးၵေႃႈလႆႈ ဢမ်ႇဢူၼ်မေႃးၵေႃႈလႆႈ ပေႃးဢမ်ႇၵႂႃႇၽိတ်းသိၼ်ၵေႃႈလႆႈ။ ပေႃးဝႃႈႁဝ်းၶၢမ်ႇသိၼ်ယဝ်ႉ သိၼ်ႁႃႈပႃးၼႆႉ ပေႃးႁဝ်းၵျၢင်ႉၵမ်လႆႈလီလီၵေႃႈလႆႈဢႃႈ။ သိၼ်ပႅတ်ႇပႃးၼႆႉၵေႃႈ ပေႃးၵျၢင်ႉၵမ်လႆႈလီလီၵေႃႈ တဵမ်ထူၼ်ႈ။ သီႇလဝိသုတ်ႉထိၼႆႉ ပဵၼ်ၼႅဝ်းၼၼ်ႉၼႃႇ။ ၸႂ်ႁဝ်းၸိုၼ်ႈသႂ် သီႇလၵေႃႈၸိုၼ်ႈသႂ်။ ပေႃးသီႇလၸိုၼ်ႈသႂ် ၸႂ်ႁဝ်းၵေႃႈတေၼိမ်။ ၸႂ်ႁဝ်းၼႆႉ ဢမ်ႇဝၢင်ႇဝိူဝ်ႈ။ ၽြႃးပဵၼ်ၸဝ်ႈၵေႃႈဝႃႈဝႆႉ ၵူၼ်းၵေႃႉဢၼ်ၸႂ်ၽူင်ႉၽႄႈပိဝ်လႄႇ မိူၼ်ၼင်ႇတမ်းၶွၼ်ႇ ယွၼ်ႇၼႃႇယွၼ်ႇၶိုၼ်းယူႇၼၼ်ႉ ၶတ်းၸႂ်တြႃးၵေႃႈ ဢမ်ႇလႆႈတြႃးယဝ်ႉ။ ယေႃးၵဝေႇတၼႃႇ တေပေႃႇမႃးတိၵ်းတိၵ်းယဝ်ႉ၊ ဢႃႇယုမၼ်းတေၵျၢမ်းမႃးတိၵ်းတိၵ်းယဝ်ႉဢႃႈ။ ပေႃးၸႂ်ဢမ်ႇၼိမ်ၼႆ ဢမ်ႇလႆႈတြႃး။ မိူၼ်ၼင်ႇ ႁဝ်းၸဝ်ႈမႃးႁေႃးတြႃးၼႆႉ တၵႃႇၶဝ် ယၢမ်းလဵဝ်ၼႆႉၼႆႉ ပေႃးၸႂ်ဢမ်ႇၼိမ်ၼႆ ဢမ်ႇႁေႃးလႆႈတြႃးၼႆႉ။ ၵွပ်ႈသင် ၵမ်းတေ တူဝ်တႄႉမီးယူႇၼႂ်းၸႂ် ၵႂႃႇၸပ်းမဵဝ်းမဵဝ်း ၵမ်းတေၵႂႃႇဝႃႈ ၵႂႃႇၸွမ်းပွၵ်ႈၸွမ်းယွင်ႈ ဝႃႈသင်ဝႃႈသင် ႁူႉမိူၼ်ၼင်ႇၵူၼ်းၼွၼ်းလၢတ်ႈၼၼ်ႉၼႆႉ တၵႃႇၶဝ်ဝႃႈၼႃႇ၊ မိူၼ်ၼင်ႇၵူၼ်းၼွၼ်းလၢတ်ႈ။ ပေႃးဝႃႈၸႂ်ႁဝ်းဢမ်ႇၸပ်းၼႆ ဢမ်ႇလႆႈ။ ၵူၼ်းၼွၼ်းလၢတ်ႈၼႆႉ သမ်ႉၸႂ်ၸပ်းဝေႇလႃႇလႄႈ မၼ်းၸႂ်ၸပ်းသင် သမ်ႉလၢတ်ႈဢၼ်ၼၼ်ႉ ၼႆဝႃႈ ၵူၼ်းၼွၼ်းလၢတ်ႈၼႆႉၵေႃႈ ပေႃးႁေႃးတြႃးၵေႃႈ ဢၼ်ႁဝ်းႁေႃးတြႃးၸိူင်ႉၼႆၼႆႉ မၼ်းပဵၼ်ၵၢၼ်သမထၽႃႇဝၼႃႇမဵဝ်းၼိုင်ႈ။ ဢေႇၵၵတႃႇ ၸႂ်ၼိမ်ဝႃႈ သမႃႇထိ ၸႂ်ၼိမ်။ ပေႃးၸႂ်ဢမ်ႇၼိမ်ၼႆ မၼ်းႁူႉၼႃႇ တြႃးတီႈႁေႃးၵႂႃႇၼႆႉ မၼ်းတေႁေႃးသင်လၢႆလၢႆ၊ တႃႇတေသပ်းလႅင်းၼႄ ပရိသတ်ႈၼႆႉ မၼ်းတေသင်လၢႆလၢႆ ႁဝ်းဢမ်ႇပွင်ႇၸႂ်။ ပေႃးဢမ်ႇပွင်ႇၸႂ်ၵေႃႈ ပွင်ႇဝႃႈၸႂ်ႁဝ်းဢမ်ႇၼိမ် ၸႂ်သုၵ်ႉ။ တၵႃႇၶဝ်ထွမ်ႇတြႃးၵေႃႈ မိူၼ်ၼႆဢႃႈ။ ပေႃးဝႃႈထွမ်ႇတြႃး ၼင်ႈႁဵတ်းၼႆ ပေႃးသမ်ႉဢဝ်ၸႂ်ၼိမ်ၼႆ ၸႂ်ႁဝ်းၵႂႃႇလႄႇၸွမ်းၵၢတ်ႇပၢင်လူင် ႁူဝ်ၵၢတ်ႇႁၢင်ၵၢတ်ႇ ၵႂႃႇလႄႇၸွမ်းၵၢတ်ႇမၢၵ်ႇမူင်ႈ ၵၢတ်ႇမၢၵ်ႇလိၼ်ႉၸီႇ မၢၵ်ႇၵၢႆးဢၢင်ႈ ဢီႈသင်ဢီႈသင် တဝ်ႈၸိူဝ်းၼၼ်ႉၼႆ တူဝ်မီးတီႈၵျွင်း ၸႂ်မိူဝ်းပွင်ၸွမ်းဝၢၼ်ႈ သၢၼ်ႁႃသၢၼ်ၶိုၼ်း မၼ်းတိုၼ်းၶိုၼ်းပိုၵ်းၸႂ်ဢမ်ႇလႆႈ။ ထွမ်ႇတြႃးၵေႃႈ လႆႈတင်းတူဝ်ႁဝ်းမႆႈလၢႆလၢႆၵူၺ်းဝႃႈၼေႃႈ။ ၵွပ်ႈၼၼ်လႄႈ ၶမ်ႈၼႆႉ ၵႃႈၵူႈၶမ်ႈၵူႈၶမ်ႈပူၼ်ႉမႃးၼႆႉ ၵၢၼ်ၽႃႇဝၼႃႇၼႆႉ လႆႈႁဵတ်းလႆႈသၢင်ႈၼမ်ၼႃႇ။ ၽႃႇဝၼႃႇၼႆႉ ပွင်ႇသင်ၼႆ ၽႃႇဝေႇတပႃႇတိ ၽႃႇဝၼႃႇ ပႃႇလိမၼ်း ၽႃႇဝေႇတပႃႇတိ ၽႃႇဝၼႃႇ ၽႃႇဝေႇတပႃႇ ထုလီႁႂ်ႈပဵၼ် ႁႂ်ႈထုၵ်ႇပဵၼ် ပဵၼ်ၵမ်းၼိုင်ႈယဝ်ႉ ဢမ်ႇၵႃး လီႁဵတ်းၵႂႃႇတိၵ်းတိၵ်းယဝ်ႉ လီႁဵတ်းယူႇတိၵ်းတိၵ်းယဝ်ႉ။ ဢိတိ ၵွပ်ႈပိူဝ်ႈၼၼ် ၽႃႇဝၼႃႇ ၽႃႇဝၼႃႇ ဝႃႈၼႆယဝ်ႉ။ ၵၢၼ်ၽႃႇဝၼႃႇၼႆႉ မၼ်းပွင်ႇဝႃႈ လီႁဵတ်းတိၵ်းတိၵ်း ႁဵတ်းပွၵ်ႈၼိုင်ႈၵေႃႈ ယႃႇပေလၢပ်ႇ ႁဵတ်းပွၵ်ႈၼိုင်ႈပွၵ်ႈသွင် ယႃႇပေလၢပ်ႇ ႁဵတ်းတိၵ်းတိၵ်း တေႃႇထိုင်ၸိၵ်းဝႃႈ။ မိူၼ်ၼင်ႇၵူၼ်းၶိုၼ်ႈလွႆဢႃႈ ႁဝ်းၵႂႃႇၶိုၼ်ႈလွႆထၢၼ်ၽႃႉၼႆႉ ၸဝ်ႈသႃႇရိဝတ်ႉတ ၵွင်းမူးလူင်ဝဵင်းမိူင်းၵိုင် မွၵ်ႇမႃး မၢႆငၢႆႈ ပေႃးယွမ်းၵၢၼ်ႉၼႆႉ ဢမ်ႇၶိုၼ်ႈလႆႈၼႃႇ။ လွႆဢၼ်ၼၼ်ႉ မၼ်းသုင်ဝႆႉၵႂႃႇ ပွတ်းႁဝ်းပွတ်းၸၢၼ်းၼႆႉတႄႉ တၢင်းသုင်မၼ်းၼႆႉ 8500 ထတ်း မီးၵႃႈႁိုဝ်။ 8500 ပေႇ။ ပေႇၼၼ်ႉ မၼ်းပဵၼ်ၵႂၢမ်းမၢၼ်ႈႁႃႉ ၵႂၢမ်းသင် ဢမ်ႇပႆႇႁူႉၵေႃႈ ၵႂၢမ်းတႆးတႄႉ ႁွင်ႉဝႃႈ ထတ်းၼႆဝႃႇ။ မႆႉထတ်းၼႆႉၼႃႇ ၸဝ်ႈသၢင်ႇၶဝ် ထတ်းလိၵ်ႈ ထတ်းထႅဝ်ပပ်ႉၼၼ်ႉၼႃႇ။ ပေႇပွင်းမၼ်းၼၼ်ႉ မီး 8500 ပေႇၼႆႉ လႆႈၶိုၼ်ႈၵႂႃႇႁွတ်ႈထိုင်ၸိၵ်းမၼ်းၼႆႉ လုၵ်ႉၶိုၼ်ႈ 3 မူင်း ၵႂႃႇၼွၼ်းတီႈၵျွင်း ၵွင်းၽီမၢၵ်ႇၶီႈၼူ ဝႃႈၼၼ်ၼႆႉ ၵၢင်ၼႂ်မႃးၼႆႉ လတ်းၼႃႈၶႅင်ႈ တႅင်ႇၼႃႈၶႃ ႁႃႁႅင်းသႂ်ႇတူဝ်လီငၢမ်း ပိူဝ်ႈထူင်ၶိုၼ်ႈ တဵင်ႈၶိုၼ်ႈၼႆႉ 5 မူင်း တေႃႇၼႆႁွတ်ႈ။ ပေႃးၵူၼ်းပႆၶႅၼ်ႇၼႆႉ ၶဝ်ႈတၢင်း 2 မူင်း၊ ပေႃးဢမ်ႇၶႅၼ်ႇၼႆႉ 3 မူင်း၊ ပေႃးဢမ်ႇၶႅၼ်ႇထႅင်ႈ 4 မူင်း။ ဢူၼ်ႈၼႃႇ ၸၢၼ်ႈပီးတၼ်း တူဝ်ၶၼ်ႇထႃႇၼၵ်းလႆႈၶိုၼ်ႈယၢပ်ႇ သႂ်ႇၵီႇယႃႇလူင်းၶိုၼ်း ဝူင်ႈလူင်းၶိုၼ်း ဢမ်ႇလႆႈၼႃႇ။ တူဝ်ၶၼ်ႇထႃႇႁဝ်းၼႆႉ မၼ်းၼၵ်းတႄႉတႄႉဝႃႈ ၼဵင်ႈၶိုၼ်း ဢမ်ႇပေႉ။ မိူၼ်ၼင်ႇထေႃႉလူင်တၢင်ႇၼၵ်းႁေလႄႈ သႂ်ႇဝိုၼ်ႉၸၼ်ၵေႃႈ ဢမ်ႇၶႂ်ႈလႆႈၼၼ်ႉၼေႃႈ။ မၼ်းပဵၼ်ၼၼ် မၼ်းပဵၼ်ၼၼ် ၶၼ်ႇထႃႇလူင်ႁဝ်းၼႆႉ။ ဢၼ်ၼႆႉ ႁဵတ်းယဝ်ႉႁဵတ်းထႅင်ႈ ပေႃးဝႃႈႁဝ်းသုတ်းႁူဝ်ၼၼ်ႉ ဢမ်ႇလႆႈ မိူၼ်ၽႃႇဝၼႃႇၶဝ်ၼႆႉ။ ၵၢၼ်ၽႃႇဝၼႃႇဝႃႈၼႆႉၵေႃႈ လူဝ်ႇႁဵတ်းယူႇတိၵ်းတိၵ်းဝႃႈ။ မိူၼ်ၸိူင်ႉႁဝ်းတေႁဵတ်းၵၢၼ်ၽႃႇဝၼႃႇၼိုင်ႈဢၼ်ၼႆႉ ၼႂ်းၵႃႈၽႃႇဝၼႃႇဢၼ်ဝႃႈၼႆႉ မၼ်းမီးသွင်မဵဝ်း မီးလၢႆမဵဝ်း။ သွင်မဵဝ်းၼၼ်ႉပဵၼ်သင် ၸွင်ႇႁူႉ။ ဢမ်ႇႁူႉ ၸၢင်ႈႁူႉၵေႃႈတေ တေႃႇတေႁူႉဝႆႉ တေဢမ်ႇႁူႉတႄႉတႄႉၼႃႇ ဢမ်ႇႁတ်းလၢတ်ႈလူင်။ ၵူဝ်ၸႂ်ႈဢမ်ႇၸႂ်ႈၸိူင်ႉၼၼ်ၼႃႇ ဢမ်ႇႁၼ်ပႃႇလိၵမ်းလူး ႁဝ်းၸဝ်ႈတေႁူႉ ၸွင်ႇႁူႉ။ ႁူႉ လႆႈသွၼ်မႃးၼႃႇၼႃႇ လႆႈသွၼ်ဢဝ်ၼႃႇ ႁူႉၼႃႇ။ ၵမ်းၼႆႉ သမထဝိပသ်သၼႃႇၼံ ၽႃႇဝၼႃႇၼံ ဝႃႈ ၽႃႇဝၼႃႇဝႃႈၼႆႉ မီးသွင်ပိူင်၊ ၼိုင်ႈ သမထၽႃႇဝၼႃႇ၊ သွင် ဝိပသ်သၼႃႇၽႃႇဝၼႃႇ ဝႃႈ။ မၢႆၼိုင်ႈပဵၼ်သင်၊ သမထၽႃႇဝၼႃႇ။ မၢႆသွင်ပဵၼ်သင်၊ ဝိပသ်သၼႃႇၽႃႇဝၼႃႇ။ ၼႂ်းၵႃႈၽႃႇဝၼႃႇသွင်ဢၼ်ၼႆႉ မၢႆၼိုင်ႈၼႆႉပဵၼ်သမထၽႃႇဝၼႃႇ၊ မၢႆသွင်ပဵၼ်ဝိပသ်သၼႃႇၽႃႇဝၼႃႇၼႆ။ သမထၽႃႇဝၼႃႇၼႆႉ သမ်ႉမီးတီႈပွင်ႇၸိူင်ႉႁိုဝ်ၼႆ သမေတိတိ သမထေႃး ဝႃႈ၊ သမေတိ တီႈၼီႇဝရၼတြႃး ၸၢၼ်ႇဢင်ႇၵႃႇ ၸိူဝ်းၼၼ်ႉ ၸၢင်ႈႁႂ်ႈၼိမ်လီ ယဵၼ်လီယဝ်ႉ။ ဢိတိ ၵွပ်ႈပိူဝ်ႈၼၼ် သမထေႃး ၸင်ႇလႆႈၸိုဝ်ႈဝႃႈ သမထယဝ်ႉဝႃႈ။ သမထၼႆႉ ၵႂၢမ်းတႆးပွင်ႇဝႃႈ မွတ်ႇယဵၼ် ၼိမ်လီဝႃႈ။ ဢဝ်သင်မွတ်ႇၵႂႃႇၼႆ ဢဝ်ၵိလေႇသႃႇမွတ်ႇ။ ဢဝ်သင်မွတ်ႇ။ ပေႃးဝႃႈ ၵိလေႇသႃႇမွတ်ႇၵႂႃႇၼႆ ၵူၼ်းၼႆႉ ၸွင်ႇၼိမ်လီ ၼိမ်ဢိူဝ်ႈ၊ ၸွင်ႇယဵၼ်လီ ယဵၼ်ဢိူဝ်ႈ ၼေႃႈ။ လေႃးၽမွတ်ႇ တေႃးသမွတ်ႇ မေႃးႁမွတ်ႇၼႆ ၶႅမ်ႉၼႃႇ။ ၽႂ်မွတ်ႇလႆႈၵေႃႈလီဢိူဝ်ႈ၊ ႁဝ်းမွတ်ႇလႆႈၵေႃႈ ႁဝ်းလီဢႃႈ၊ ႁဝ်းတၵႃႇၶဝ်မွတ်ႇလႆႈၵေႃႈ တၵႃႇၶဝ်လီ။ ၸဝ်ႈပေႃႈသိၼ်ထမ်း မုၼ်ၸုမ်ႉ ၵႆႉဝႃႈ ၵႂၢမ်းသင်ႇသွၼ်ၸဝ်ႈ ၵႂၢမ်းသင်ႇသွၼ်ၽြႃးပဵၼ်ၵေႃႈ ၽြႃးပဵၼ်ၸဝ်ႈသင်ႇသွၼ်ၵူၺ်းၵႃႈ ၸဝ်ႈၵႅဝ်ႈလၢတ်ႈ လေႃးၽၼမ်ႇ တုၵ်ႉၶၼမ်ႇ လေႃးၽဢေႇ တုၵ်ႉၶဢေႇ၊ တေႃးသၼမ်ႇ တုၵ်ႉၶၼမ်ႇ တေႃးသဢေႇ တုၵ်ႉၶဢေႇ၊ မေႃးႁၼမ်ႇ တုၵ်ႉၶၼမ်ႇ မေႃးႁဢေႇ တုၵ်ႉၶဢေႇ။ တွင်းၸႂ်ႈ ၸႂ်ႈဝႃႈၸႂ်ႈယဝ်ႉ ၸိုဝ်ႈတွင်းၸိုဝ်ႈ ၸိုဝ်ႈၵေႃႈၸိုဝ်ႈ ၸႂ်ႈၵေႃႈၸႂ်ႈ ၶႅမ်ႉၼႃႇၼေႃႈ ၵႂၢမ်းတႄႉ ၵူၺ်းၵႃႈ ႁဵတ်းႁဵတ်းမူႇ။ ၵွပ်ႈပိူဝ်ႈၼၼ်လႄႈၼႆ လေႃးၽၼမ်ႇ မၼ်းဝႃႈၼၼ် ပွင်ႇႁွင်ႉၽၢင်မၼ်း ႁိုဝ်ၸွင်ႇပွင်ႇ။ တၢပ်ႈလၢတ်ႈဢဝ်ဝႃႈ ပွင်ႇၼႃႇဝႃႈၼႃႇ။ တေႃးသၼမ်ႇ မေႃးႁၼမ်ႇ ၸိူဝ်းၼႆႉ ပွင်ႇႁွင်ႉၽၢင်မၼ်း ပေႃးတၢပ်ႈလၢတ်ႈ သေဝေႇလႃး ဝႃႈထႆးၶဝ်ဝႃႈၼႃႇ သုမ်းၶၢဝ်းယၢမ်း။ ၵမ်းၼႆႉ သမထဝႃႈၼႆႉ ၸၢင်ႈႁဵတ်းႁႂ်ႈ ၵိလေႇသႃႇလႄႈ ၼီႇဝရၼတြႃးၸိူဝ်းၼၼ်ႉ ယဵၼ်ၼိမ်လီဝႃႈ။ ပေႃးႁဝ်းၶတ်းၸႂ်ၵၼ် သမထၼႆႉ တေလႆႈၶတ်းၸႂ်သင်လၢႆလၢႆၼႆႉ။ သမထၼႆႉ မီး 40 တၢင်းႁဵတ်းမၼ်း ၵသႅင် 10 ပႃး၊ ဢသုၽ 10 ပႃး၊ ဢၼုသတိ 10 ပႃး၊ ပွင်ႇမီးၵႃႈႁိုဝ်ဢေႃႈ။ 30။ ဢပမၺ်ႇၺႃႇ သီႇပႃး ပွင်ႇမီးၵႃႈႁိုဝ်။ ဢႁႃႇရေႇ ပတိၵူႇလသၺ်ႇၺႃႇၼႆႉ ဢၼ်ၼိုင်ႈပႃး ပွင်ႇမီးၵႃႈႁိုဝ်။ 35။ ဝဝတ်ႉထၢၼ်ႇ သီႇပႃး ၸတုဝဝတ်ႉထၢၼ်ႇ ဢၼ်ၼိုင်ႈၼႆႉ မီးၵႃႈႁိုဝ်။ 36။ ဢၢပ်ႈၼႆႉမႃးထႅင်ႈ ဢရူႇပ သီႇပႃးၼႆႉ မီးၵႃႈႁိုဝ်။ 40။ ၼႆႉပိူၼ်ႈႁွင်ႉဝႃႈ သမထ 40 ဝႃႈ။ ၼႂ်းၵႃႈသမထလူင် 40 ၼႆႉ ႁဝ်းၶႂ်ႈယိပ်းဢၼ်လႂ်သေ ႁဵတ်းၵေႃႈလႆႈယူႇ။ ၵသႅင် 10 ပႃး ပထဝီႇၵသိၼင်ႇ၊ ဢႃႇပေႃးၵသိၼင်ႇ၊ တေႇၸေႃးၵသိၼင်ႇ၊ ဝႃႇယေႃးၵသိၼင်ႇ၊ လေႃးႁိတၵသိၼင်ႇ ၼမ်ၼႃႇ ပေႃးတေလၢတ်ႈၵၼ်တင်းၶမ်ႈယဝ်ႉ။ ပိူင်ၼိုင်ႈမၼ်းၼႆႉ တူၺ်းလိၼ်ၼႆႉ ပထဝီႇၵသႅင်ၼႆႉ ပထဝီႇပဵၼ်လိၼ် ၵသိၼၼႆႉၵေႃႈ ႁၢင်ႈၽၢင်ၵူၺ်း ၵသႅင်ၼႃႇ ၵႂၢမ်းပႃႇလိလူးဢႃႈ ႁၢင်ႈၽၢင်လိၼ်။ ႁဝ်းတေႁႃတၢင်းလွင်ႈၸႂ်ၼိမ်သေမဵဝ်းမဵဝ်း ႁဝ်းတေႁဵတ်းသင်ဢေႃႈၼႆ ၸၢႆးႁၢင်ႈၵႂႃႇၼင်ႈၵၢင်ပၢင်ႇ တီႈငဝ်ႈမႆႉ တူၺ်းလိၼ်။ လိၼ်ၼႆႉ ယႃႇပေတူၺ်းၵႆ တူၺ်းဢဝ်ၼႂ်းမွၵ်ႈသွၵ်ႇပၢတ်ႈလိၼ်ၼႆႉၵူၺ်း။ ၵူမ်ႈၼႃႈတူၺ်းလိၼ်တိၵ်းတိၵ်း လိၼ် လိၼ် ဝႃႈၼႆ ဝႃႈတိၵ်းတိၵ်း လိၼ် သမႃႇထိ ဝႃႈၼၼ် ၸႂ်ၸပ်းလိၼ်ၼႃႇ။ ၼႆႉဢဝ်လိၼ်ၼႆႉႁဵတ်းၵမ်ႇမထၢၼ်းၼႃႇ၊ ဢဝ်လိၼ်ၼႆႉႁဵတ်းၵမ်ႇမထၢၼ်း။ လိၼ် ဝႃႈၼႆ တွင်းတီႈလိၼ်တိၵ်းတိၵ်း။ ၵမ်းၼႆႉ ႁဝ်းၵႂႃႇတူၺ်းၼမ်ႉ ၼင်ႈႁိမ်းၽင်ႇၼမ်ႉၼႆႉ ၵႂႃႇတူၺ်းၼမ်ႉၼႆႉ ၼမ်ႉၼႆႉ ၵႂၢမ်းပႃႇလိႁွင်ႉဝႃႈ ဢႃႇပေႃး ၼေႃႈ ဢႃႇပေႃးထၢတ်ႈ ဢႃႇပေႃးၵသိၼမ်ႇ ၼႆႉပဵၼ်ၼမ်ႉ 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 ၼႆဝႃႈၼႂ်းၸႂ်ႁဝ်း ၼမ်ႉ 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 ၼႆ။ ၵႂၢမ်းႁဝ်းၼႃႇ ႁဝ်းဝႃႈၵႂႃႇၼႆ ပၢၵ်ႇၵမ်း ႁဵင်ၵမ်း မိုၼ်ႇၵမ်း သႅၼ်ၵမ်း လၢၼ်ႉၵမ်း မၼ်းၼမ်ၼႃႇ။ ပေႃးမၼ်းၼမ်ၼႆ သမႃႇထိၼိမ်မႃး၊ ပေႃးသမႃႇထိၼိမ် ဢေႇၵၵ်ႉၵတႃႇ ဢေႇၵၵ်ႉၵတႃႇၼႆႉ ၵႂၢမ်းပႃႇလိ ထႅင်ႈဢၼ်ၼိုင်ႈၼႃႇ ႁဝ်းဝႃႈသမႃႇထိၼႆႉ ၸႂ်ၼိမ်ႁႂ်ႈပဵၼ်။ ပေႃးၸႂ်ၼိမ်ပဵၼ်ၼႆ လေႃးၵီႇၸၢၼ်ႇ ဝႃႈပဵၼ်မႃးတီႈၼၼ်ႈ လေႃးၵီႇၸၢၼ်ႇ။ ဢေႇၵၵ်ႉၵတႃႇၼႆႉ မၼ်းပဵၼ်ၸၼ်ႇဢၼ်ၼိုင်ႈဢႃႈ။ ဢေႃႈ လေႃးၵီႇၸၼ်ႇ လွင်ႈၸႂ်လိမ်လီၼႆႉ ပဵၼ်ၸၼ်ႇဢင်ႇၵႃႇဢၼ်ၼိုင်ႈ ဢၼ်ဝႃႈၼႆႉ ပဵၼ်တုပဵၼ်လေႃးၵီႇၸၼ်ႇၵူၺ်း၊ ပႆႇၸႂ်ႈလေႃးၵုတ်ႉတရႃႇၸၼ်ႇ ပႆႇပူၼ်ႉလေႃးၵလီ ၼေႃႈ။ ၼႆႉႁဵတ်းၼႆ။ ၵမ်းၼႆႉ ပေႃးႁဝ်းတေၶႂ်ႈတူၺ်း ဢသုပ 10 ပႃး ဢသုပၼႃႇ ဢုထုမႃႇတကံ ဝိၼီႇရကံ ဝိပုပ်ႉပကံ တူဝ်တူႇတူဝ်ၼဝ်ႈ ၵူၼ်းတၢႆၼိုင်ႈၵေႃႉၼႆႉ ယႃႇပေသႂ်ႇၵႂၢင်ႈ ႁဵတ်းၶႄႉသႂ်ႇဝႆႉၸွမ်းၵိဝ်ႇ တီႈၵူၼ်းၵႂႃႇၵူၼ်းမႃး ဢဝ်ၵႂႃႇတၢင်ႇဝႆႉၼိူဝ်ၶႄႉ။ ၵူၼ်းၸၢႆးၵူၼ်းယိင်းဝႃႈ တူဝ်တၢႆၼႃႇ ဢဝ်တၢင်ႇဝႆႉၼိူဝ်ၶႄႉဝႆႉႁဵတ်းၼၼ်ၼႆ ပွႆႇမၼ်းၼဝ်ႈလီလီ ၶဝ်ႈတၢင်း 7 ဝၼ်းၼႆ ဢဝ်ၼၼ်ႉၵႂႃႇတူၺ်း မၼ်းတေၼဝ်ႈ ၵႂၢင်ႇၶိုၼ်ႈမႃးလႄႈ ၼမ်ႉၵူႈမဵဝ်းမဵဝ်း ၼမ်ႉတူႇၼမ်ႉၼဝ်ႈ တေၸိုမ်းဢွၵ်ႇမႃး တႂႃႇလႃႉႁူၵ်းႁူးတင်းသဵင်ႈ ၸိုမ်းယွႆႉၸိူင်ႉၼင်ႇၼၼ်။ ပေႃးၵႂႃႇတူၺ်းၸိူင်ႉၼင်ႇၼၼ် ဢေႃႈ တူဝ်တူႇတူဝ်ၼဝ်ႈလူင်ၼႆႉယဝ်ႉ ၼႆ တူၺ်းတီႈလႂ် ဢုထုမႃႇတၵမ်ႇ ၵႃႈယဝ်ႉ ၼမ်ႉမၼ်းယွႆႉဢွၵ်ႇတီႈၼႆႈယဝ်ႉ ႁၼ်တီႈၼႆႈ။ ယႃႇပေၸႂ်ႁဝ်းၵႂႃႇတၢင်းလႂ် ၸႂ်ႁဝ်းၼႆႉ ႁႂ်ႈမီးယူႇတီႈတူဝ်ၵူၼ်းတၢႆၼၼ်ႉတိၵ်းတိၵ်း။ တူၺ်းတၢင်းၼႃႈတၢင်းလင် တူၺ်းႁႂ်ႈပေႃးလႆႈသင်ႇဝေႇၵ တူၺ်းႁႂ်ႈပေႃးလႆႈတြႃးၼႆႉ ပေႃးတူၺ်းၼင်ႇၼၼ်ၼၼ်ႉ ႁွင်ႉဝႃႈ ဢသုပ ဢသုပၵမ်ႇမထၢၼ်း ၼေႃႈ။ ၼႆႉ ပေႃးႁဵတ်းဢသုပၵမ်ႇမထၢၼ်းၼႆႉ ႁဝ်းၸၢင်ႈပေႇလႆႈ ရႃႇၵၵိလေႇသႃႇ လေႃးၽၵိလေႇသႃႇ ၸၢင်ႈပေႇလႆႈသင်။ ၵူၼ်းၵေႃႉဢၼ်ရႃႇၵၼမ် တၼ်ႇႁႃႇၼမ် ၵိလေႇသႃႇၼမ်ၼၼ်ႉ တေလႆႈၸႂ်ႉမၼ်းႁဵတ်းၵၢၼ် ဢသုပၵမ်ႇမထၢၼ်း လႄႈၵေႃႈ ဢသုပ 10 ပိူင်ၼၼ်ႉ သီႇမဵဝ်းမဵဝ်း ႁႂ်ႈမၼ်းတူၺ်း ၼေႃႈ။ ၵမ်းၼႆႉ ၵူၼ်းၵေႃႉဢၼ် တေႃးသၼမ်ၼႃႇၼၼ်ႉ ၼမ်တေလႆႈႁဵတ်းၵၢၼ် မဵတ်ႉတႃႇၵမ်ႇမထၢၼ်းဝႃႈ တေလႆႈႁဵတ်းသင်ၵေႃႈ ၵွပ်ႈပိူဝ်ႈၼၼ် ၼႂ်းၶမ်ႈၼႆႉ ႁဝ်းၶႂ်ႈႁေႃးၼႄလွင်ႈမဵတ်ႉတႃႇ 11 ပိူင်ၼႆႉ မၼ်းတုၵ်ႉၵႂႃႇတွၼ်ႈၵၢၼ်ၽႃႇဝၼႃႇၵူၺ်းၼေႃႈ။ ၼႆႁူႉၼေႃႈ ပဵၼ်တီႈပွင်ႇမၼ်း တေပဵၼ်သမထၼႆႉ ပေႃးႁဝ်းၶတ်းၸႂ်ႁဵတ်းၵႂႃႇ ဢၼ်လႂ်ၵေႃႈယဝ်ႉ ၼႂ်းသမထ 40 ၼႆႉ ၼႂ်းသမထၵမ်ႇမထၢၼ်း 40 ၼႆႉၼႆႉ ပေႃးဝႃႈႁဝ်းႁဵတ်းလႆႈလီလီငၢမ်းငၢမ်းၼႆႉ မၼ်းၸၢင်ႈလႆႈႁွတ်ႈထိုင် မႁႃႇၵုၵ်ႉၸၼ်ႇဝႃႈ မႁႃႇၵုၵ်ႉၸၼ်ႇ မႁႃႇၵတ ၼေႃႈ။ ၵူၺ်းၵႃႈ မၼ်းတုၵ်ႉမီးၼႂ်းလေႃးၵီႇၵေႃႈ ပႆႇလႆႈမၵ်ႉ ပႆႇလႆႈၽူဝ်ႇလီ။ ၵမ်းၼႆႉ ပေႃးဝႃႈႁဝ်းၶတ်းၸႂ်ၵၢၼ်သမထၽႃႇဝၼႃႇၵမ်ႇမထၢၼ်းယဝ်ႉၼႆ မၼ်းတေၵူးၸပ်းၶဝ်ႈၵႂႃႇၼႂ်းဝိပသ်သၼႃႇၵမ်ႇမထၢၼ်းမႃး ၵမ်းၼႆႉ ၶၢႆႉလွၵ်းၶဝ်ႈမႃးတီႈၼႆႈ မိူၼ်ၸိူင်ႉပိူၼ်ႈလၢႆႈလႅင်းဝီႇတီႇဢူဝ်ႇ လိမ်ႇလွၵ်းဢိၼ်းၵေႃႈ ၶွတ်ႇမႃးၵမ်းလဵဝ် မၼ်းၸမ်ၸမ်မၼ်းၵူၺ်းၼေႃႈ။ မိူၼ်ၼင်ႇႁဝ်းၼင်ႈၽၢႆႇၼႂ်းၽႃလႄႈ ၽၢႆႇၼွၵ်ႈၽႃၵူၺ်းဢႃႈ။ သမထၵမ်ႇမထၢၼ်းၼႆႉ ပေႃးဝႃႈႁဝ်းလႆႈယဝ်ႉ ႁဝ်းပေႉယဝ်ႉၼႆ မၼ်းတေလႅၼ်ႈၶဝ်ႈၵူးၵပ်းမႃး တီႈၵၢၼ်သမထ တီႈၵၢၼ်ဝိပသ်သၼႃႇၵမ်ႇမထၢၼ်းဝႃႈ။ ၵမ်းၼႆႉ ဝိပသ်သၼႃႇၵမ်ႇမထၢၼ်းဝႃႈၼႆ တီႈပွင်ႇမၼ်းသမ်ႉဝႃႈႁင် တေလႆႈတူၺ်းၸိူင်ႉႁိုဝ်ၼႆ ဝိဝိထေၼ ဢၼိၵ်ႉၸႃႇတိ ဢႃႇၵႃႇရေၼ ပသ်သတိတိ ဝိပသ်သၼႃႇဝႃႈ။ ဝိဝိထေၼ လၢႆဢၼ်လၢႆမဵဝ်းလႄႈ ဢၼိၵ်ႉၸႃႇတိ ဢႃႇၵႃႇရေၼ ဢဝ်တင်းဢၼိၵ်ႉၸ လွင်ႈမၼ်ႈၵိုမ်း တုၵ်ႉၶ ၶၢၼ်ၸႂ် ဢၼတ်ႉတ ဢုပ်ႉပိူင်ႇၽွင်းငမ်းလႆႈတူဝ်ႁဝ်း ဢမ်ႇမီးလွၼ်ႉမီးၵႅၼ်ႇၼင်ႇၼႆသေလႄႈ ပသ်သတိ ၸၢင်ႈယဵမ်ႈတူၺ်းယဝ်ႉ မေႃယဵမ်ႈမေႃတူၺ်းယူႇယဝ်ႉ။ ဢိတိ ၵွပ်ႈပိူဝ်ႈၼၼ် ဝိပသ်သၼႃႇ ဝိပသ်သၼႃႇၵမ်ႇမထၢၼ်း ဝႃႈၼင်ႇၼႆယဝ်ႉ။ ဢၼ်တၵႃႇၶဝ်ႁဵတ်းယူႇယၢမ်းလဵဝ်ၼႆႉ ပဵၼ်သမထႁႃႉ ပဵၼ်ဝိပသ်သၼႃႇ။ ထွမ်ႇၸိုင်ၵေႃႈ ပေႃးႁူႉၼႃႇၼေႃႈ။ ၵၢၼ်ဝိပသ်သၼႃႇ ၶၢဝ်းတၢင်း 7 ဝၼ်း သမ်ႉႁူႉ၊ ၵၢၼ်သမထ ၶၢဝ်းတၢင်း 7 ဝၼ်း ဝႃႈလူး၊ ၶၢဝ်းတၢင်း 10 ဝၼ်းၼႆႉၼေႃႈ ပွၵ်ႈၵမ်းၸဵတ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ႁဵတ်းၼႆႉ တေလႆႈဢဝ် ဢၼိၵ်ႉၸ တုၵ်ႉၶ ဢၼတ်ႉတၼႆႉ တူၺ်းသၢမ်ပိူင်ၼႆႉသေလႄႈ ႁဵတ်းသၢင်ႈၵႂႃႇ ၵၢၼ်ၵမ်ႇမထၢၼ်းၼႆႉ ပဵၼ်ဝိပသ်သၼႃႇၵမ်ႇမထၢၼ်း ဝႃႈၼႆ။ ဢၼိၵ်ႉၸ ပွင်ႇဝႃႈသင်၊ ဢမ်ႇမၼ်ႈၵိုမ်း၊ တုၵ်ႉၶ ၶၢၼ်ၸႂ်၊ ဢၼတ်ႉတ ဢမ်ႇဢုပ်ႉပိူင်ႇ ဢမ်ႇၽွင်းငမ်း ဢမ်ႇဢုပ်ႉပိူင်ႇမၼ်းလႆႈ ဢမ်ႇမီးလွၼ်ႉမီးၵႅၼ်ႇ။ ဢမ်ႇမၼ်ႈၵိုမ်းဝႃႈၼႆ မိူဝ်ႈယၢမ်းၼင်ႇၼၼ် ႁဝ်းၼႆႉ တေသၼ်ႇထေႇၼႂ်းတွင်ႉမႄႈမႃး ၽႂ်မၼ်းယဝ်ႉ ၸွင်ႇလွတ်ႈသေၵေႃႉ။ ၵူၼ်း 200 300 တေမီးယူႇၶမ်ႈၼႆႉ။ ၼႂ်းၵႃႈၵူၼ်းၸိူဝ်းၼႆႉၼႆႉ ဢၼ်လွတ်ႈတေသၼ်ႇထေႇၼႂ်းတွင်ႉမႄႈမႃးၼႆႉ ၸွင်ႇမီးၽႂ်။ ဢမ်ႇမီး။ မိူဝ်ႈၼၼ်ႉ ႁဝ်းလဵၵ်ႉလဵၵ်ႉ တေၼႂ်းတွင်ႉ။ ၵမ်းၼႆႉ ႁဝ်းယႂ်ႇမႃး ဢႃႇယု 20 30 40 50 ယဝ်ႉ မႄႈပႃႈပေႃႈလုင်း ပီႈဢၢႆႈပီႈၼၢင်း ၼွင်ႉယိင်းလၢၼ်ၸၢႆးႁဝ်းၶဝ်တင်းသဵင်ႈ ဢႃႇယုႁဝ်းယႂ်ႇမႃး မွၵ်ႈၵႃႈၼႆႉယဝ်ႉၼႆ ႁိုဝ် ယိုဝ်းသမ်ႉၸၢင်ႈမေႃယႂ်ႇဢေႈ။ ၼႆႉယွၼ်ႉပိူဝ်ႈသင်။ ဢၼိၵ်ႉၸ ဢမ်ႇမၼ်ႈၵိုမ်း။ ၵမ်ႈၽွင်ႈၵေႃႈ ပႆႇယႂ်ႇႁႂ်ႈတၢႆၵႂႃႇၼၼ်ႉ ယွၼ်ႉသင်။ ဢၼိၵ်ႉၸ ဢမ်ႇမၼ်ႈၵိုမ်း။ တၢႆၵႂႃႇယဝ်ႉ ဢမ်ႇယဝ်ႉ ပေႃႈမႄႈလႆႈမႆႈၸႂ်ၸွမ်း၊ ပေႃႈမႄႈတၢႆ လုၵ်ႈလၢင်းမႆႈၸႂ်ၸွမ်း၊ လုၵ်ႈလၢင်းတၢႆ ပေႃႈမႄႈမႆႈၸႂ်ၸွမ်း၊ သြႃႇတၢႆ တပႄးမႆႈၸႂ်ၸွမ်း၊ တပႄးတၢႆ သြႃႇမႆႈၸႂ်ၸွမ်း။ ဢၼ်ၼႆႉပဵၼ်သင်။ တုၵ်ႉၶ ၸွင်ႇၶၢၼ်ၸႂ်။ ၶၢၼ်ၸႂ်ၼႃႇ ပဵၼ်ၶၢၼ်ဢွၵ်ႇမႃး ဢိုတ်းဝႆႉၼႂ်းမၢၵ်ႇႁူဝ်ၸႂ်ႁဝ်းၼႆႉ ၸွင်ႇႁွင်ႉဝႃႈ ၶၢၼ်ၸႂ်ဝႃႈၼႆ။ မိူၼ်ၼင်ႇၼမ်ႉၶၢၼ်ၼၼ်ႉၼႃႇ ၼႃႇ ၼမ်ႉၶၢၼ် မၼ်းမႃးပဵၼ်လမ်း ဢိုတ်းသႂ်ႇၼႂ်းမၢၵ်ႇႁူဝ်ၸႂ်ႁဝ်းၼႆႉ ႁွင်ႉဝႃႈ ၶၢၼ်ၸႂ်။ မၼ်းမီးၶၢၼ်မၼ်း မၼ်းသၢင်ႈလၢင်းၼမ်ႉၼႆႉ မၼ်းၸိုၼ်ႈသႂ် ပွင်ႇဝႃႈ ၶၢၼ်ၸႂ်။ ၵမ်းၼႆႉ ၵမ်ႈၶႂ်ႈမၼ်းတၢႆ ယၢဝ်းၵေႃႈဢမ်ႇလႆႈ ၵႂႃႇယႃသိင်ႇၵႃႇပူဝ်ႇပုၼ်ႉၼၼ်ႉ ႁွတ်ႈမိူင်းထႆးၼၼ်ႉ ၵႃႈယႃသဵင်ႈပဵၼ်ပၢၵ်ႇသွင်ပၢၵ်ႇ ၶၢႆယႃ ၶၢႆယႃ ဢမ်ႇၶႂ်ႈၵိုတ်းသင်ဢဝ်ဝႃႈၼႆ။ ၵႃႈဝႅၼ်ႇဝႃႈ မၢၵ်ႇ 10 လုၵ်ႈ ၶၢႆယႃတူဝ်မၼ်းမူတ်းဢဝ်ၼၼ်ႉၼႆႉ ဢမ်ႇၶႅၼ်းမႃးပၼ်ၼႆ ၸႂ်ႈႁိုဝ်ၼႆ။ ဢၼ်ႁဝ်းၶႂ်ႈႁႂ်ႈမၼ်းၶႅၼ်း ဢမ်ႇၶႅၼ်း ဢုပ်ႉပိူင်ႇလႆႈ ပဵၼ်မႃးၸွမ်းၸႂ်ၼၼ်ႉ ႁွင်ႉသင်။ ဢၼတ်ႉတ ၸွင်ႇၸႂ်ႈဢၼ်ႁဝ်းဢုပ်ႉပိူင်ႇလႆႈ။ ဢမ်ႇပိူင်ႈလူး။ ၶူၼ်ႁူဝ်ႁဝ်းဢမ်ႇၶႂ်ႈမၼ်းႁွၵ်ႇႁွၵ်ႇမႃးဢဝ်တိၵ်းတိၵ်း၊ တႃႁဝ်းဢမ်ႇၶႂ်ႈမၼ်းမူဝ်းမူဝ်းမႃးဢဝ်၊ ၶဵဝ်ႈႁဝ်းဢမ်ႇၶႂ်ႈမၼ်းၶႂၢၼ်း ဢမ်ႇၶႂ်ႈမၼ်းႁူင်ႈႁူင်ႈမႃးဢဝ် ၵူႈဝၼ်းၵူႈဝၼ်းၼႃႇ။ ၸွမ်းၼင်ႇၾိင်ႈၵႂၢမ်းတႆးမီးဝႆႉဝႃႈ ယေႇဝၼ်းၼႆႉ ယႂ်ႇမႃးတၢၼ်ႇမဵတ်ႉၶဝ်ႈ၊ ၼိုင်ႈဝၼ်းၼႆႉ ထဝ်ႈမႃးတၢၼ်ႇမဵတ်ႉငႃး။ သွင်ၸႂ် ႁဝ်းဢမ်ႇလႆႈတႅၵ်ႈတူၺ်း ၸၢင်ႈၸႂ်လႆႈ ပိူၼ်ႈဝႃႈၸိူင်ႉၼၼ်ဢေႃႈၼႃႇ။ မၼ်းၵေႃႈတေထဝ်ႈတေယႂ်ႇမႃးဢေႃႈ။ ဢမ်ႇႁၼ်မိူင်းယႂ်ႇလူင်ၵူၼ်းၼိုင်ႈၵေႃႉၼႆႉ ယႂ်ႇ တေယႂ်ႇၵႃႈႁိုဝ် ဢမ်ႇႁၼ်လူင်မိူင်းယႂ်ႇ။ ပေႃးပွႆႇၵႂႃႇလီၵႆ ပေႃးႁိုင်မႃးၵေႃႈ ႁၼ်ယႂ်ႇမႃးထႅင်ႈဢိတ်းၼိုင်ႈၼၼ်ႉၵူၺ်း။ ပေႃးဝႆႉၸွမ်းမိူင်းၸွမ်းယေးတႄႉ တေဢမ်ႇႁၼ်မိူင်းယႂ်ႇၵူၺ်း ဢမ်ႇႁၼ်။ ႁဝ်းမီးလုၵ်ႈမီးလၢင်း သူင်ႇၵႂႃႇယၢၼ်ၵုင်ႇမၼ်းတႄႉ 3-4 လိူၼ်လႆႈသင် 5-6 ပီလႆႈသင် ဢူဝ်ႈ ပေႃးမႃးတႄႉ ၵမ်ႈၽွင်ႈမႃးၸွမ်းမၼ်း သွင်ၵေႃႉသၢမ်ၵေႃႉၼႃႇ ပွင်ႇၸႂ်ႁိုဝ် ပွင်ႇဢိူဝ်ႈၼေႃႈ။ လွတ်ႈလၢတ်ႈဝႆႉၸိူင်ႉၼႆတႄႉ။ ၵွပ်ႈပိူဝ်ႈၼၼ် ၸူဝ်ႈယႂ်ႇၼႃႇ ၸူဝ်ႈထဝ်ႈၼႃႇ ထဝ်ႈသေဢမ်ႇၵႃး ၵမ်ႈၽွင်ႈပေႃးႁၢႆၵႂႃႇ ႁဝ်းၵႂႃႇႁဵတ်းၵၢၼ်မိူင်းပိူၼ်ႈၼႆႉ ပွၵ်ႈမႃး ပူႇႁဝ်းလူး မီးဢၢႆႈ ၼၢႆးႁဝ်းလူး ၵႂႃႇၵႃႉလိၼ်လႅင်ဢဝ်သမ်ႉမႃး မီးႁၢႆဢဝ်ၼၼ်ႉၼၼ်ႉ ဢၼိၵ်ႉၸႃႇ မၼ်ႈၵိုမ်း တုၵ်ႉၶ ၶၢၼ်ၸႂ် ဢၼတ်ႉတ ဢမ်ႇဢုပ်ႉပိူင်ႇလႆႈ။ ၵဝ်ၶႂ်ႈႁၼ် ပူႇႁဝ်းၼၢႆးႁဝ်းမေႃး ၵဝ်ၵႂႃႇႁဵတ်းၵၢၼ်မၢၵ်ႈမီးလီပဵၼ်မႃး ၵမ်းၼႆႉ ပူႇႁဝ်းၼႆႉမၵ်ႉၼႃႇ ဢီႈဝႅတ်ႉၼွၵ်ႈ တင်းၶဝ်ႈၼဵဝ်ၼၼ်ႉ ယႃႇ ၼၢႆးႁဝ်းမၵ်ႉၼႃႇ ၼမ်ႉၽိတ်ႉတႃလႅင် တင်းၶဝ်ႈၼဵဝ် လုၺ်ႉလူင်းၵၼ် ၶႅမ်ႉၼႃႇ ၼၼ်ႉၼႆႉ လူဝ်ႇ သႂ်ႇထိုင်လၢႆလၢႆၵေႃႈ ယၢမ်ႈၸၢင်ႈႁိုဝ်ၼႆႉ ဢၼိၵ်ႉၸႃႇၼႃႇ ဢမ်ႇၶႂ်ႈတၢႆပဵၼ် ဢမ်ႇၶႂ်ႈပဵၼ်ၵေႃႈ ပဵၼ်ၵႂႃႇၼၼ်ႉ ၼႆႉ ဢၼတ်ႉတၵေႃႈပႃး။ ၵေႃႈပဵၼ်ၸိူင်ႉၼၼ်လႆႈၼႆႉ တေလႆႈတူၺ်းယုၵ်ႉတူၺ်းၼၢမ်ႇ ဢၼ်ပဵၼ်ပဵၼ်လူႉလူႉ ၼႂ်းတူဝ်ႁဝ်းၼင်ႇၼႆၼႆႉ ပဵၼ်ဝိပသ်သၼႃႇ ၽႃႇဝၼႃႇဝႃႈ။ ပေႃးႁဝ်းႁဵတ်းၵၢၼ်ဝိပသ်သၼႃႇ ၽႃႇဝၼႃႇၼႆ ၸၢင်ႈလႆႈမၵ်ႉတြႃး ၽူဝ်ႇတြႃးဝႃႈ ၸၢင်ႈလႆႈသင်။ ပေႃးဝႃႈႁဝ်းလႆႈမၵ်ႉတြႃး ၽူဝ်ႇတြႃးၼႆၼႆ ပဵၼ်ဢရိယႃႇ ပဵၼ်သင်။ ဢရိယႃႇၼႆႉ မီးလၢႆပႃး ပႅတ်ႇပႃး။ ဢရိယႃႇမီးလၢႆပႃး ဝႃႈၵူႈၶမ်ႈၵူႈၶမ်ႈၼႆႉ သေႃးတႃႇပတိမၵ်ႉ သေႃးတႃႇပတိၽူဝ်ႇ၊ သၵတႃႇၵႃႇမိမၵ်ႉ သၵတႃႇၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ။ မၵ်ႉမီးလၢႆပႃး သီႇပႃး၊ ၽူဝ်ႇမီးလၢႆပႃး သီႇပႃး၊ ပွင်းၵၼ်မီးၵႃႈႁိုဝ် ပႅတ်ႇပႃး။ ပႅတ်ႇပႃးၼၼ်ႉ မၼ်းႁွင်ႉဝႃႈ ဢရိယႃႇပႅတ်ႇပႃး ဝႃႈၼႆၼေႃႈ။ ၵူၼ်းႁိူၼ်းၵေႃႈပဵၼ်လႆႈဢႃႈ၊ ၵူၼ်းႁိူၼ်းဢရိယႃႇ ဢမ်ႇၸႂ်ႈဝႃႈ သင်ႇၶႃႇၶဝ်ၸဝ်ႈၵူၺ်း၊ ပေႃးႁဝ်းလႆႈမၵ်ႉလႆႈၽူဝ်ႇမႃး မၼ်းၶဝ်ႈပႃးၼႂ်းၵိူင်းဢရိယႃႇယဝ်ႉၼေႃႈ။ ဢမ်ႇလႆႈတူၵ်းမိူင်းဢပဵင်းငရၢႆး။ ၵမ်းၼႆႉ မၵ်ႉသီႇပႃး ၽူဝ်ႇသီႇပႃး ၼိပ်ႉပၢၼ်ႇတြႃးမႃးပွင်းထႅင်ႈဢၼ်ၼိုင်ႈၼႆႉ မီးၵႃႈႁိုဝ် ၵဝ်ႈပႃး။ ၼဝ လေႃးၵုတ်ႉတရႃႇ လေႃးၵုတ်ႉတရႃႇၵဝ်ႈပႃး၊ တြႃးဢၼ်လွတ်ႈဢွၵ်ႇၼႂ်းလေႃးၵဝႃႈၼႆႉ လေႃးၵုတ်ႉတရႃႇၵဝ်ႈပႃးၼႆႉၼႃႇ။ ဝဵင်းမွၵ်ႇၵဝ်ႈၵေႃဝႃႈၼႆႉ ဝဵင်းသင် ဝဵင်းမွၵ်ႇၵဝ်ႈၵေႃ ဝဵင်းမွၵ်ႇၵေႃၵဝ်ႈၵေႃဝႃႈ ႁႂ်ႈဢၼ်တၵႃႇၸဝ်ႈတႃႇၼၶဝ် ၶဝ်တင်းသိုဝ်ႈ ႁွတ်ႈမိူဝ်းတီႈမိူင်း ဢမ်ႇလႆႈတေတၢႆထဝ်ႈ ၼႆႁိုဝ်။ တီႈဝဵင်းမွၵ်ႇၵေႃၵဝ်ႈ ၵူႈၼုမ်ႇၵူႈထဝ်ႈ ၵူႈၸဝ်ႈၵူႈၶႃႈလူၺ်ႈတႃႉ ၼႆလူး ၵႂၢမ်းပၼ်ၽွၼ်း။ ဝဵင်းမွၵ်ႇၵေႃၵဝ်ႈ ဝႃႈပဵၼ်သင်ၶႃႈ ဢမ်ႇပႆႇလႆႈသွၼ်တၵႃႇၶဝ် ၸႃႉ ပီမႃးလႄႈ မႃးထၢမ်လႄႈ ပေႃးဢမ်ႇပႆႇလႆႈႁူႉၵေႃႈၼေႃႈ ဝဵင်းမွၵ်ႇၵဝ်ႈၵေႃၼၼ်ႉ လူဝ်ႇလႆႈႁူႉယဝ်ႉ။ ႁဝ်းႁဵတ်းၵၢၼ်တြႃး ပေႃးပိူၼ်ႈၶႂ်ႈထၢမ် တီႈလႂ်ထၢမ်လႂ်တြႃးၼႆႉ ႁဝ်းၵႂႃႇထၢမ်ပိူၼ်ႈၵေႃႈလီ ပိူၼ်ႈထၢမ်ႁဝ်းၵေႃႈလီ။ ဝဵင်းမွၵ်ႇၵေႃၵဝ်ႈ ဝဵင်းမွၵ်ႇၵဝ်ႈၵေႃ လေႃးၵုတ်ႉတရႃႇၵဝ်ႈပႃး ဢၼ်ဝႃႈၼၼ်ႉပဵၼ်သင် မၵ်ႉသီႇပႃး ၽူဝ်ႇသီႇပႃး ၼိပ်ႉပၢၼ်ႇဢၼ်ၼိုင်ႈၼႆႉ ႁွင်ႉဝႃႈဝဵင်းမွၵ်ႇၵဝ်ႈၵေႃယဝ်ႉဝႃႈ။ ၵမ်းၼႆႉ မၵ်ႉသီႇပႃး ၽူဝ်ႇသီႇပႃး ၼိပ်ႉပၢၼ်ႇပွင်မီးၵဝ်ႈဢၼ် ပရိယတ်ႉၼႆႉ သမ်ႉမႃးသႂ်ႇထႅင်ႈဢၼ်မီးၵႃႈႁိုဝ် 10။ 10 ၼႆႉ ပိူၼ်ႈႁွင်ႉဝႃႈ တြႃး 10 ပိူင် တီႈၵႅပ်ႈၵႅပ်ႈၵိၼ်းၵိၼ်း တီႈလူဝ်ႇႁူႉလူဝ်ႇငိၼ်းငၢႆႈငၢႆႈမႃးၼႆႉ တြႃးၼႆႉမီးၵႃႈႁိုဝ်ဝႆႉ 10 ဝႃႈ မီးၼႆၵူၺ်းယဝ်ႉ တြႃးဢၼ်ၵႅပ်ႈမၼ်းၼႆႉၼေႃႈ။ ၼႂ်းၵႃႈပိတၵၢတ်ႈသၢမ်ၵွင်လူင် တင်းသဵင်ႈမၼ်း ႁေႃးလွင်ႈၸိူဝ်းၼႆႉၵူၺ်း။ ၸင်ႇႁေႃးလႄႈ ၸိူင်ႉလႂ်ထႅင်ႈ ပေႃးမႃးတီႈၵႂၢင်ႈဢိတ်းၼႆႉ ပိတၵၢတ်ႈသၢမ်ၵွင် သုတ်ႉတၼ်ႇသၢမ်ၵျၢမ်း ဢၽိထမ်ႇမႃႇၸဵတ်းၵျၢမ်း ဝိၼႄးႁႃႈၵျၢမ်း ဢၼ်ၼၼ်ႉ။ ပေႃးမႃးတီႈၵႂၢင်ႈ 84,000 ၵျၢမ်း ၼမ်ၼႃႇ 84,000 ဝႃႈ တြႃးၼႆႉၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵၢၼ်ၸိူဝ်းၼႆႉ ၵွပ်ႈပိူဝ်ႈၶႂ်ႈႁႂ်ႈႁူႉလွင်ႈဢၼိၵ်ႉၸ တုၵ်ႉၶ ဢၼတ်ႉတ လီလီငၢမ်းငၢမ်း ထိုင်ယၢမ်းၶဝ်ႈႁဵတ်းၵၢၼ်ဝိပသ်သၼႃႇၵမ်ႇမထၢၼ်းၼႆႉ တေလႆႈႁေႃးၼႄၵၼ်ၸိူင်ႉၼႆၼေႃႈ။ ၵမ်းၼႆႉလဵဝ် ပေႃးဝႃႈႁဝ်းႁဵတ်းၵၢၼ်ဝိပသ်သၼႃႇၵမ်ႇမထၢၼ်း ပေႃးၼႆၸိုင် ၸၢင်ႈလႆႈမၵ်ႉ ၸၢင်ႈလႆႈၽူဝ်ႇတြႃးသေ ပူၼ်ႉၼႂ်းလေႃးၵ ပဵၼ်ဢရိယႃႇ ပူၼ်ႉလေႃးၵၵႂႃႇယဝ်ႉ ၼႆၼႆႉ ၸင်ႇဝႃႈ ၶတ်းၸႂ်ႁဵတ်းၵၢၼ်တြႃး။ ၵမ်းၼႆႉ မဵတ်ႉတႃႇတြႃးဝႃႈၼႆ ပေႃးဝႃႈႁဝ်းႁဵတ်းၵၢၼ်မဵတ်ႉတႃႇတြႃးၼႆႉ ဢမ်ႇႁၵ်ႉဢမ်ႇၸင်းၽႂ် မဵတ်ႉတႃႇတြႃးၼႆႉၼႃႇ ႁၵ်ႉၽဵင်ႇၽဵင်ႇ ဢမ်ႇလူဝ်ႇၸင်းၵူၼ်းၵေႃႉလႂ် ႁၢင်ႈၸႃႉၵေႃႈယဝ်ႉ ႁၢင်ႈလီၵေႃႈယဝ်ႉ သုင်ပွၵ်ႈတႅမ်ႇၽၢၼ်မီး ၵူႈမဵဝ်းမဵဝ်းၼႆႉ ႁဝ်းဝႆႉၸႂ်မဵတ်ႉတႃႇတြႃး ၽဵင်ႇပဵင်းၵၼ်လီလီငၢမ်းငၢမ်းဢေႃႈ ၵပ်းသိုပ်ႇတိတ်းတေႃႇလၢတ်ႈၸူးၵၼ်ၼႆၼႆႉ ပိူၼ်ႈႁွင်ႉဝႃႈ မီးၸႂ်မဵတ်ႉတႃႇဝႃႈ။ မိူၼ်ၼင်ႇဝႃႈ ၵူၼ်းႁိူၼ်းၼိုင်ႈၵေႃႉ ႁဝ်းပဵၼ်ပေႃႈၸဝ်ႈႁိူၼ်းမႄႈၸဝ်ႈႁိူၼ်း လုၵ်ႈလၢင်းႁဝ်း တႄႇၼႃႈႁေႃတေႃႇႁိူၼ်းမႃး ႁဝ်းႁၢမ်ႈႁၵ်ႉလုၵ်ႈၸၢႆးႁဝ်း သမ်ႉၵႂႃႇၸင်းလုၵ်ႈပႂ်ႉ ၸွင်ႇၸႂ်ႈမဵတ်ႉတႃႇ ဢမ်ႇၸႂ်ႈ လေႃးၽတၼ်ႇႁႃႇႁႅင်းယႂ်ႇၼေႃႈ။ ႁဝ်းႁၢမ်ႈႁၵ်ႉလုၵ်ႈပႂ်ႉ သမ်ႉၵႂႃႇၸင်းလုၵ်ႈၶူၺ် ၸွင်ႇၸႂ်ႈမဵတ်ႉတႃႇ ဢမ်ႇၸႂ်ႈ ပဵၼ်တၼ်ႇႁႃႇၵိလေႇသႃႇ ပႃးတေႃးသထႅင်ႈလူးၵွၼ်ႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆႉ ဢၼ်ၼႆႉ မဵတ်ႉတႃႇတြႃးၼႆႉတႄႉ မၼ်းတေလႆႈႁၵ်ႉၽဵင်ႇၽဵင်ႇပဵင်းပဵင်းၵၼ်မူတ်းမူတ်း။ ပေႃးဝႃႈႁဝ်းမီးလုၵ်ႈဢွၼ်ႇႁႃႈၵေႃႉ ႁဝ်းပၼ်ငိုၼ်းၸၢႆႇၵေႃႈ ၼိုင်ႈၵေႃႉလႂ်ၵေႃႈ ၼိုင်ႈၸွႆႉ ၼိုင်ႈၸွႆႉၵႂႃႇ ၼႆၼႆ။ ၵမ်းၼႆႉ မီးထႅင်ႈမဵဝ်းၼိုင်ႈ ႁဝ်းပၼ်ၵူၼ်းႁဵတ်းၵၢၼ်ႁဝ်း ၵေႃႉလႂ်လႆႈယၢပ်ႇႁႂ်ႈပိူၼ်ႈၼႆၵေႃႈ ပၼ်ၼမ်ဢိတ်းၼိုင်ႈ ၼၼ်ႉပိူၼ်ႈႁွင်ႉမဵတ်ႉတႃႇၵေႃႈၼႃႇ ဢဝ်မႃးၽဵင်ႇၽဵင်ႇလဵမ်ႈၸႃႉ။ ၵမ်းၼႆႉ ပေႃးဝႃႈ ဢၼ်ထုၵ်ႇလႆႈၼမ် သမ်ႉလႆႈၼမ်၊ ဢၼ်ထုၵ်ႇလႆႈၼမ် သမ်ႉၵႂႃႇပၼ်ၼမ်ၼႆ ၸွင်ႇၸႂ်ႈမဵတ်ႉတႃႇ။ ဢမ်ႇၸႂ်ႈလူး ဢမ်ႇၸႂ်ႈၼေႃႈ။ ၵွပ်ႈပိူဝ်ႈၼႆ မဵတ်ႉတႃႇတြႃးၼႆႉ ပေႃးဝႃႈႁဝ်းမီးဝႆႉၼႂ်းတူဝ်ၼႂ်းၸႂ်ႁဝ်း ၵႆႉၽႄႈတိူၼ်းၼႂ်းဝေႇၼေယျသတ်ႉတဝႃႇတင်းသဵင်ႈ မႅင်းလႅင်တွင်ႇတူဝ်ၸၢင်ႉ ဝေႇၼေယျသတ်ႉတဝႃႇတင်းသဵင်ႈ ႁဝ်းမီးမဵတ်ႉတႃႇတြႃးၼိူဝ်ၶဝ်သေ ၵႆႉပိုၼ်ႉမဵတ်ႉတႃႇ ၵူႈၶမ်ႈၵူႈၼႂ်ၼႆ ၽွၼ်းလီမၼ်းၼႆႉ မီး 11 ပိူင်ဝႃႈ။ မီးလၢႆပိူင်။ ဝႃႈၸွမ်းလႄႈ လႆႈၼွၼ်းလပ်းလီၼႃႇ၊ လုၵ်ႉသိူဝ်းသႃႇလီတွၼ်း၊ လွတ်ႈၽၼ်ႁၼ်လၢၵ်ႇလၢႆး၊ ၵူႈယိင်းၸၢႆးႁၵ်ႉၸိူဝ်ႉ၊ ၽီၶဝ်ၵေႃႈႁၵ်ႉၼႃႇ၊ ၼၢတ်ႈတေႇဝႃႇလူထိင်း၊ ၽႆးလႄႈၵွင်ႉယၢၼ်ၵၢင်း၊ ၸႂ်သၢင်ႇလၢင်းသွင်ႇၵီႈ၊ ၼႃႈတႃႁဝ်းၸိုၼ်ႈၸၢင်ႇ၊ လွတ်ႈလမ်လၢင်ႇတၢႆဝၢႆး၊ တၢႆၵႂႃႇႁွတ်ႈသၢင်ၶူင်း၊ ၼၢၼ်းႁွတ်ႈလူင်းၽုင်ႇတႂ်ႈ။ ၼင်ႇၼႆ ၽွၼ်းလီၶေႃႈမဵတ်ႉတႃႇ ၼပ်ႉဢၼ်ႇၵႂႃႇ 11 ၶုၼ်လႂ်ၼၢင်းလႂ် ၵျၢမ်ႇၵျေႃးႁဵတ်းၵူႈမိူဝ်ႈ၊ ယႃႇၶၢၼ်ႉယႃႇၸိူဝ်ႉလူၺ်ႈတႃႉ။ သွၼ်ၵၼ်ၼိုင်ႈၵမ်းလႄႈ မၼ်းယၢဝ်းၼႃႇၼႃႇ။ ႁဝ်းၸဝ်ႈတေသပ်းလႅင်းၼႄၵႂႃႇ ၶေႃႈလႂ်ၶေႃႈၼၼ်ႉ။ တႃႇႁဵတ်းမဵတ်ႉတႃႇၼႆႉတႄႉ မဵတ်ႉတႃႇၼႆႉ မီးၵႃႈႁိုဝ်တီႈၵႂၢင်ႈမၼ်း။ ၸႂ်ႈ မဵတ်ႉတႃႇၼႆႉ တထွင်ႇငႃးယႃႈၵိလေႇတႃႇ၊ ၵိလေႇသႃႇမီးၵႃႈႁိုဝ်။ 1500။ မဵတ်ႉတႃႇၼႆႉ 528 ၸႃႉ။ မဵတ်ႉတႃႇ 528 ပဵင်းမႅတ်ႈႁၵ်ႉသူၼွင်ႉ ႁဵတ်းၼႆ ၼႂ်းၵႂၢမ်းၸိူဝ်းၼႆႉဝႃႈ။ မဵတ်ႉတႃႇ 528 ပဵင်းမႅတ်ႈႁၵ်ႉသူၼွင်ႉ ၼႆ။ ပေႃးဝႃႈ ၽွမ်ႉၵေႃႈ သွင်ႇၸွမ်းလႄႈ ပေႃးၼႆၼႆ။ မဵတ်ႉတႃႇၼႆႉ မီးဢေႇၵိလေႇသႃႇ၊ ၵိလေႇသႃႇမီးပဵၼ်ၵႃႈႁိုဝ်။ 1500 ၵႂႃႇတူၺ်းလူး။ မဵတ်ႉတႃႇမီး 528 ၵူၺ်း ၼေႃႈ။ ၸင်ႇဝႃႈ ၼႂ်းလေႃးၵၼႆႉ ဢၼ်လီလႄႈ ဢၼ်ႁၢႆႉ ဢၼ်လႂ်ၼမ်၊ ဢၼ်ႁၢႆႉၼမ်ၼႃႇ။ ပႃႇလႃႇၼမ်ဢႃႈ ပိူၼ်ႈႁွင်ႉ ၼမ်ၼႃႇ ဢၼ်ႁၢႆႉၼႆႉ။ ၶူဝ်းၵေႃႈ ဢၼ်ပွမ်ၼမ်ၼႃႇ၊ ငိုၼ်းၵေႃႈ ဢၼ်ယွၵ်းၼမ်ၼႃႇ။ ၵဝ်ယိပ်းမႂ်းယိပ်း ၵဝ်ၸီးမႂ်းမႂ်းၸီး ၵဝ်ၶႅပ်းၵူပ်းၼႆႉ ယွၵ်းလၢႆလၢႆ။ ဢဝ်ပရႃႇသတ်ႉတႃႇလူင် ၵုပ်းတၢင်းၼႃႈတၢင်းလင်ႁေလႄႈ မၼ်းယွၵ်းၼႃႇ ၶႃႈၸဝ်ႈႁဝ်း ယွၵ်းၵေႃႈဢဝ်လႃႈ မီးယဝ်ႉမီးၼႆၵေႃႈ ပေႃးဢမ်ႇဢဝ်ၵေႃႈ ဢမ်ႇဢဝ်လႃႈၼႆ။ ပိူၼ်ႈႁဵတ်းထႅင်ႈဢၼ်မႂ်ႇမႃး ပွင်မႂ်ႇၼႃႇလႃႈ မၼ်းသိမ်းဝႆႉၵူၼ်းတိူၵ်ႈ သမ်ႉမႃးၼႆ ဝႆႉၽၼ်တိူၵ်ႈၽၼ်ထွင်း သမ်ႉမႃးၼႆ မၼ်းၵေႃႈပွင်လူးဢၼ်ၵဝ်ႇလႃႈလႃႈ။ ၸင်ႇဝႃႈ ငိုၼ်းၼႆႉ ၵူၼ်းယိပ်းတင်းၼမ်ၼႃႇ ဢၼ်ပိူၼ်ႈယိပ်းၼမ်ၼႃႇ ပိူၼ်ႈၼႂ်းလေႃးၵပဵၼ်သင် ငိုၼ်းဢိူဝ်ႈ ၵဝ်ယိပ်းမႂ်းယိပ်း မၢင်ပွၵ်ႈ ငိုၼ်းႁဝ်းပၼ်ဢႃႈ ပိူၼ်ႈၶိုၼ်းဝႃႈ ႁွတ်ႈၶိုၼ်းႁဝ်း ၶမ်ႈၽွင်ႈ ပေႃးတေတႅမ်ႈတူဝ်လိၵ်ႈသႂ်ႇႁိုဝ် တႅမ်ႈတူၺ်းလူးဝႃႈႁိုဝ်ဝႃႈ တႅမ်ႈဝႃႉသၢမ်တူဝ်သႂ်ႇ ၵႂႃႇၶိုၼ်း ၶိုၼ်း ၶိုၼ်း ၺႃးၶိုၼ်း တူဝ်လိၵ်ႈငိုၼ်းၵဝ်ဢေႃႈၼႆ မၼ်းၼႆ ၼႃႇ ႁဵတ်းႁႂ်ႈတီႈမၢႆတွင်းဝႃႈၼၼ်။ ၸင်ႇဝႃႈၼႆ ၵွပ်ႈၼၼ် ၽွၼ်းလီမဵတ်ႉတႃႇတြႃးၼႆႉ လၢႆးႁဝ်းႁဵတ်း လၢႆးႁဝ်းသၢင်ႈၼႆႉ ႁဝ်းၵႂႃႇမီးတီႈလႂ်ၵေႃႈယဝ်ႉ ႁဝ်းယူႇၸွမ်းႁိူၼ်းၸွမ်းယေး ၸွမ်းၵၢၼ်ၸွမ်းၵျွင်း ယၢမ်းမိူဝ်ႈႁဝ်းၵႂႃႇတႃႈၵႂႃႇတၢင်း ၵႂႃႇတူၵ်းထိူၼ်ႇတူၵ်းၶိူဝ်း ၵႂႃႇတူၵ်းၸွမ်းတႃႈၸွမ်းတၢင်းၼႆႉ တေၼွၼ်းၼႆႉသင် ၼင်ႈၽႃႇဝၼႃႇ ႁဵတ်းၵၢၼ်မဵတ်ႉတႃႇတြႃးၼႃႇ။ မဵတ်ႉတႃႇတြႃးၼႆႉ မၼ်းၸင်ႇဝႃႈ ပုရတိမႃႇယ တိသႃႇယ။ ပုရတိမႃႇယ တိသႃႇယၼႆႉ ၼႃႈတၢင်းလႂ်၊ ၼႃႈတၢင်းဢွၵ်ႇ တၢင်းႁွင်ႇၵေႃႈပႆႇၸႂ်ႈၼႃႇ။ ပုရတိမႃႇယ တိသႃႇယ ပုရၼႆႉ တၢင်းဢွၵ်ႇ။ တၵ်ႉၶိၼႃႇယ တိသႃႇယ ၼႃႈတၢင်းလႂ်။ ႁႃႉ ဢေႃႈ ၼႃႈတၢင်းတူၵ်းၼေႃႈ။ ဢုတ်ႉတရႃႇယ တိသႃႇယ ၼႃႈတၢင်းလႂ်၊ ၼႃႈတၢင်းႁွင်ႇ။ ပတ်ႉသိမႃႇယ တိသႃႇယ ၼႃႈတၢင်းလႂ်၊ ၼႃႈတၢင်းၸၢၼ်း။ ၵမ်းၼႆႉ ပုရတိမႃႇယ ဢၼုတိသႃႇယ ၸဵင်ႇႁွင်ႇဝၼ်းဢွၵ်ႇ။ တၵ်ႉၶိၼႃႇယ ဢၼုတိသႃႇယ ၸဵင်ႇၸၢၼ်းဝၼ်းတူၵ်း။ ဢုတ်ႉတရႃႇယ ဢၼုတိသႃႇယ ၸဵင်ႇႁွင်ႇဝၼ်းတူၵ်း။ ပတ်ႉသိမႃႇယ ဢၼုတိသႃႇယ ၸဵင်ႇလႂ်၊ ၸဵင်ႇၸၢၼ်းဝၼ်းဢွၵ်ႇ။ ၼႆႉမၼ်းမီးၼႃႇ ပႅတ်ႇၼႃႈၽႃႉ ပိူၼ်ႈႁွင်ႉ ပႅတ်ႇၼႃႈၽႃႉ 10 ၼႃႈမိူင်းဢႃႈ မႃးထႅင်ႈ 10 ၵွၼ်ႇၼေႃႈ။ ယဝ်ႉလႆႈ ပေႃးလႆႈႁွတ်ႈၼႆႉ ၶမ်ႈၼႆႉမၼ်းယၢဝ်းၼႃႇ။ သူၺ်ႇသတိမႃးၼမ်ၼႃႇ လူႉမၼ်းလႆႈတြႃးၵွၼ်ႇၼႃႇ ၶွင်ပၢင်ၽြႃးပဵၼ်ၸဝ်ႈလူင်းဢဝ်ၼႃႇ မိူဝ်ႈၵႆႈၼႆႉ မၼ်းလႆႈႁေႃးတြႃးၼိုင်ႈၼႃႇ မၼ်းၶႂ်ႈပေႃးလီ ႁဝ်းၸဝ်ႈႁေႃးသႂ်ႇသႂ်ႇၶိုၼ်းၼႃႇ။ ၵွပ်ႈပိူဝ်ႈၼၼ်လႄႈ ဝႆႉၵွၼ်ႇၼၼ်ႉ ႁဝ်းတေဝူၺ်ႇၵုသူဝ်ႇပၼ် ၽီသၢင်သတ်းၵူၼ်းတင်းသဵင်ႈ ပေႃးဢဝ်ၵႂၢမ်းတႆးႁဝ်းဝႃႈၼေႃႈ။ မဵဝ်းမဵဝ်း ၵႂႃႇပေႉၸႂ်မႃးယဝ်ႉ။ ဢေႃႈ မႆႉဢွင်ႇ ၼမ်ႉဢွင်ႇ ပိူၼ်ႈၼၢင်းႁဵတ်းလႆႈမေႃး ဢဝ်ၵႂႃႇလႂ်လႆႈ ၼမ်ႉမႆႉမီးတီႈတႅမ်ႇ ဢဝ်ၸၢၵ်ႈပတ်ႉၶိုၼ်ႈသုင်သုင် ၸႂ်ႉၵေႃႈဢမ်ႇလႆႈ သႂ်ႇယေႇတဵင်ႇၵီႇ ပွႆႇလူင်းမႃးၼိူဝ်ႁိူၼ်း ၸႂ်ႉလႆႈၵူႈတီႈၼႆႉ။ ၵူၼ်းၼႆႉ ႁႅင်းဝႃႈဢမ်ႇႁဵတ်းလႆႈဢႃႈ ၸႂ်ၵူၼ်းဢွင်ႇၼႆႉ လတ်းၵႂႃႇ ႁဵတ်းၵႂႃႇ တြႃးၼႆႉ ၶတ်းၸႂ်ၵႂႃႇ ၵႃႈဢမ်ႇပဵၼ်ယၢၼ်တႃႇၼႆႉ ဢမ်ႇၸူး တူၺ်းယုၵ်ႉတူၺ်းၼင်ႇ ႁႂ်ႈပဵၼ်ၵႂႃႇၼႆ ဢမ်ႇၶၢမ်ႇၵႂႃႇတုင်းသွမ်းယဝ်ႉလႄႈ မႃးၼင်ႈတြႃးၼႂ်းလုၵ်းသႅင်ၵမ်းလဵဝ်ၼၼ်ႉ။ ၵမ်းၼႆႉ ၶုၼ်ၽီသိၵျႃးဝႃႈၼႃႇ မႃႇတရိဝိသၵျူႇ မိူဝ်းပႂ်ႉပၼ်ႁိမ်းၵျွင်း ၸဝ်ႈပတိတသၢမ်ၼဵၼ်လူး၊ ယႃႇႁႂ်ႈသဵင်ၼူၵ်ႉသဵင်ၼူၶဝ်မေႃး၊ ယႃႇႁႂ်ႈၵူၼ်းမေႃး မိူဝ်းပႂ်ႉပၼ်ၽၵ်းတူဝႆႉ၊ မိူဝ်းပႂ်ႉပၼ်ၽၵ်းတူ တၢင်းၼွၵ်ႈတၢင်းၼႂ်း၊ ပႂ်ႉပၼ်ႁိမ်းၵျွင်းဢၼ်ၼႆႉ။ ၼႆႉၼႃႇ ၽီမႃးပႂ်ႉပၼ်ၼႆႉ မၼ်းၸဝ်ႈၵေႃႈ ၶတ်းၸႂ်ႁဵတ်းၵၢၼ်တြႃးတိၵ်းတိၵ်းဢေႃႈ။ ပေႃးထိုင်ၵၢင်ဝၼ်း 11 မူင်းမႃးၵေႃႈ လႆႈတြႃး သႅင်ၵေႃႈ လႆႈၶဝ်ႈသွမ်းမႃး လဵင်ႉမႃးလူၵေႃႈ ၵၢင်ဝၼ်းၵေႃႈ ၽီၸၼ်ဝႆႉၼႃႇၼႃႇ၊ ၶုၼ်ၵၢင်ဝၼ်း ၸၼ်ဝႆႉ ၵၢင်ဝၼ်း ယႃႇပၼ်ၵႂႃႇ ႁႂ်ႈၼိမ်ဝႆႉတီႈၵဝ်တီႈလဵဝ်ၵူၺ်း။ ႁဵတ်းၼႆႁိုဝ်။ ၸဝ်ႈသႅင်ဝၼ်း မႃးသုင်းသွမ်း 11 မူင်း ၵေႃႈသုင်းသွမ်း ၵေႃႈၵမ်းၼႆႉ ၶဝ်ပွႆႇၸိူၵ်ႈၶဝ်ၼႃႇ ၵၢင်ဝၼ်းၵေႃႈ ဝူၼ်ႉလူင်း ၵႆႇႁူဝ်လွႆတင်းတူဝ်ၶဝ်ၼႃႇဝႃႈ။ ၶုၼ်ၵၢင်ဝၼ်း ပွႆႇၸိူၵ်ႈၶဝ်ၼႃႇၼႃႇ။ ၵမ်းၼႆႉ သင်ၶရႁၢၼ်း ၼႂ်းၵၢၼ်ၼႂ်းၵျွင်း ဢၼ်သဵင်ႈၼႆႉ ၸဝ်ႈသႅင်ဝၼ်း သုင်းသွမ်းၶမ်ႈမႃးဝႃႈ မၼ်းတၢင်ႇသုင်းသွမ်း တၢင်ႇလၢင်ႉသပိတ်ႈၵမ်းဝႆႉ ၵၢင်ဝၼ်း ပေႃးၵႂႃႇမူၵ်းႁူဝ်ႁိမ်းလွႆဢဝ်ၼိူဝ်ၼႆဝႃႈ ဢၼ်သဵင်ႈၼႆႉၼၼ်ႉၼႃႇ။ ၵႆႉၽြႃးပဵၼ်ၸဝ်ႈဝႃႈ မၼ်းၸႂ်ႈ ၸဝ်ႈရႁၢၼ်းၶဝ်ဢိူဝ်ႈ မိူဝ်ႈၵႆႈၼႆႉ ၵၢင်ဝၼ်းၼႆႉ မၼ်းတုၵ်ႉတဵင်ႈ ၶုၼ်ၵၢင်ဝၼ်းၸၼ်ဝႆႉ။ ၵမ်းၼႆႉ မၼ်းပွႆႇၸိူၵ်ႈ ဝူင်ႈၵႂႃႇ သုမ်ႇႁူၼႆဝႃႈ ၼႆၼႃႇ။ မီးၼႃႇ ၼႂ်းပၼ်ႇတိတသမၼေႇ ၸဝ်ႈသြႃႇထတ်းတေႃႇႁေႃးဝႆႉ မိူဝ်ႈပီၵွၼ်းၶမ်းၼၼ်ႉၼႃႇ။ ၵွပ်ႈၼၼ်လႄႈ ၽီၵေႃႈႁၵ်ႉၼႃႇ ၼတ်ႉတေဝႃႇလူထိင်း။ ၾႆးလႄႈၵွင်ႉယၢၼ်ၵၢင်ၼႆႉ ၾႆးၵေႃႈဢမ်ႇမႆႈႁဝ်း ၾႆးသတိၵေႃႈဢမ်ႇမႆႈႁဝ်းဢႃႈ တီႈတႅမ်ႇသုတ်း တမ်ႈမႆႈမၼ်းၸႃႉ။ မႃးႁဵတ်းၵႃႇယေႃးၵီႇ လူတ်ႇသတိလွင်ႈလူတ်ႇ ဢမ်ႇလႆႈလူတ်ႇဢိူဝ်ႈၼေႃႈ။ မႃးႁဵတ်းၵႃႇယေႃးၵီႇ ၵူႈမႃးႁွၵ်ႈသတိၵၼ်ႇဝႆႉ ၶိုၼ်ႈဝႆႉၶိုၼ်ႈၼႆႉ ဢမ်ႇပဵၼ်ဢႃႈၼႃႇ။ ၼႆႉၵေႃႈဢမ်ႇမႆႈႁဝ်း ၾႆးၵိလေႇသႃႇၵေႃႈဢမ်ႇမႆႈ ၾႆးသၽႃႇဝၵေႃႈဢမ်ႇမႆႈႁဝ်း ၾႆးလႄႈၵွင်ႉ ၵွင်ႉၵေႃႈဢမ်ႇပဵၼ်။ ပေႃးႁဝ်းႁဵတ်းၵၢၼ်ၽႃႇဝၼႃႇၼႆႉ ႁဝ်းၵိၼ်ယႃႈယုၵ်ႉဢႃႈ ဢဝ်မႃးႁွတ်ႈတီႈသူပ်းဢႃႈ ၶႂ်ႈၵိၼ်ဢႃႈ ပွႆႇၶဝ်ႈၵႂႃႇ ယႃႈသၢင်သူမ်ႈသူမ်ႈၸဵမ်ဢဝ် ဢိုၼ်လူင်း ဢိုၼ်လူင်း ဢေႃႈ ၶူမ်ၼမ်ၶႂ်ႈလႆႈ ဝႃႈၶူမ်ၼမ် ၶူမ် ယိူၼ်ႉဢဝ် ၵိၼ်လူင်း ၵိၼ်လူင်း ၵိၼ်လူင်းၵႂႃႇယဝ်ႉၼႆ။ ပေႃးပဵၼ်ၼႆၼႆႉ ပေႃးႁဝ်းမၢတ်ႈဝႆႉသတိ ၵိၼ်သုင်ၵႂႃႇဢီႈသင်ၵေႃႈယဝ်ႉ ပိူၼ်ႈဢွႆႇႁဝ်းၵေႃႈဢမ်ႇမိူဝ်ႇဝႃႈၼႆ ဢမ်ႇတၢႆ။ ၽြႃးပဵၼ်ၸဝ်ႈႁေႃးၼႃႇ ဢမ်ႇတၢႆ ၵူၼ်းၵေႃႉၼႆႉ တူၺ်းဢဝ်ၼႂ်းၵႃးၶုၼ်ႁွင်ဢႃႈ မူပီးလႆႈ လေႃးၽယႂ်ႇ ၶုၼ်ႁွင်ၼႆႉမီးပိၺ်ႇၺႃႇ ယၢင်ႇၼႆ ဢၢႆႈလိင်းၼႆႉမီးပိၺ်ႇၺႃႇၼႃႇ ၸဝ်ႈၶုၼ်ႁွင်ၵေႃႈဢမ်ႇပႆႇပေႃးမီး။ ဢၢႆႈမူပီးသမ်ႉ လေႃးၽယႂ်ႇ ႁၼ်သင်ၵေႃႈ ဝၵ်ႉသႂ်ႇ ဝၵ်ႉသႂ်ႇၼႆႉ ၵႂႃႇႁၼ်မႄႈယိင်းႁၢင်ႈလီ ဢဝ်ၶႂ်ႈလႆႈ ၵေႃႈပိူၼ်ႈဢမ်ႇမတ်ႉၽႅၼ်ဝႆႉၼႂ်းတူၼ်ႈမႆႉ ၺႃးၶၼ်ဢဝ်ၼႃႇၼႃႇ ႁၼ်ၼၢင်းၵိၼ်ဢဝ် ဝႃႈထႆႇ ဝႃႈထႆႇ ၼႆႉၵမ်းပဵၼ်ၵွင်ႉဢွၵ်ႇမႃး ပုၼ်ႈပူၵ်ႇ ဢူၺ်း ၶုၼ် ဢၢႆႈလိင်း ပေႃးလႆႈၵႄႈပၼ် ၵႄႈပၼ်ၼၼ်ႉ ၼႆႉမၼ်းမီးသတိပိၺ်ႇၺႃႇ။ ၵူၼ်းႁဝ်းၵေႃႈ ပေႃးဝႃႈႁဝ်းမီးသတိပိၺ်ႇၺႃႇ ၵိၼ်ယမ်ႉၵႂႃႇၼႆ ပဵၼ်သမ်ႉဝႃႈပိူၼ်ႈဢွႆႇႁဝ်းၵေႃႈ မၼ်းၵႂႃႇတိုဝ်ႉႁင်းႁဝ်း။ ဢၵျူဝ်းၽႃႇဝၼႃႇႁဝ်းၼႆႉ မၼ်းပၼ်ၼၼ်ႉၼႃႇ။ ၽႆးလႄႈၵွင်ႉယၢၼ်ၵၢင် ၸႂ်သၢင်းလၢင်းသွင်ႇၵီႈဝႃႈ ၸႂ်ႁဝ်းၵေႃႈ ၸိုၼ်ႈသႂ်ဝႆႉ ပေႃးႁဵတ်းၵၢၼ်ၽႃႇဝၼႃႇၼႆႉ ၵိလေႇသႃႇၵၢင်ႉယၢၼ်ဢီးလႄႈ ႁဝ်းၸိုၼ်ႈသႂ်သႂ် ဝူၼ်ႉႁင်းၵေႃႈမႃး ဝူၼ်ႉႁင်းၵေႃႈမႃး ႁေႃးတြႃးၼႆၵေႃႈ ၵႂႃႇတိၵ်းတိၵ်းၶႅမ်ႉၼႃႇ မၼ်းလၢတ်ႈလႆႈၶႆႈၸၢင်ႈ ၺၢၼ်ႇၵေႃႈၵႂၢင်ႈမႃး ၸႅဝ်းမႃး။ ပေႃးဝႃႈႁဝ်းဢမ်ႇႁဵတ်းၵၢၼ်သင် ၺၢၼ်ႇၼႆႉ ၼိုၵ်းထိုင်မႃး မိူၼ်ၸိူင်ႉၵူၼ်းယူႇႁိူၼ်း ၵမ်းလုၵ်ႈမေႃးမဵဝ်း ၵမ်းမေႃး ၶျုၵ်ႉၼႃႇ ဢွၵ်းဢွႆး ၶႆႈၶႅမ်ႉဢႃႈ ႁႅပ်ႉပီႇၼႆႉ ဢမ်ႇၶၢမ်ႇလႆႈဢႃႈ ၵမ်းၼႆႉ ၸွင်ႇလွင်ႈပႅတ်ႈယဝ်ႉၼႃႇ။ ပဵၼ်ၼၼ်ဝႃႈ ၼႃႈတႃႁဝ်းၸိုၼ်ႈၸၢင်ႇ ၼႃႈတႃႁဵတ်းၵၢၼ် ၵူၼ်းႁဵတ်းၵၢၼ်တြႃးၼႆႉ ၸိုၼ်ႈၸၢင်ႇၸၢင်ႇဝႆႉၶႅမ်ႉၼႃႇ။ တူၺ်းဢဝ်ၸဝ်ႈပေႃႈသိၼ်ထမ်းဝုၼ်းၸုမ်ႉ ၼၢင်းၸဝ်ႈၸွင်ႇဝူၺ်းပေႃႈ ဝူၺ်း ဢမ်ႇလႆႈတၢင်ႇမုၼ်တႃၽွင် ဢမ်ႇလႆႈယွမ်ႉၶူၼ်တႃ ဢမ်ႇလႆႈယွမ်ႉသီသူပ်းၼႆႉ သုၵ်ႈၼႃႈၼမ်ႉယူဝ်းယူဝ်းဝႆႉ ၸိုၼ်ႈဝႆႉ ဢမ်ႇၸႂ်ႈႁႃႉ။ တၵႃႇၶဝ် ဢမ်ႇလႆႈယၵ်ႉတူၺ်းလီလီငၢမ်းငၢမ်းၼႃႇ။ ၼင်ႈႁႂ်ႈမွၵ်ႈ 2 ဝႃးၼႆႉ ယၵ်ႉတူၺ်းလီလီ မၼ်းတေၸိုၼ်ႈမွၵ်ႈၵႃႈႁိုဝ်ၼႃႇ ၼႃႈတႃၵူၼ်းၼိုင်ႈၵေႃႈ။ မၼ်းၸဝ်ႈဢမ်ႇပေႃးယူႇၵႆၼၢင်းယိင်း ဢေႃႈ ဢမ်ႇၸႂ်ႈ ပေႃးယူႇၸမ်ၼၢင်းယိင်း ဢမ်ႇပေႃးယူႇၸမ်ၼၢင်းယိင်းၼႃႇၼႃႇ။ ယူႇၵႆၵႆလူးၼႆ ႁဵတ်းၼႆၼၼ်ႉၼႃႇ။ ႁေႃးတြႃးၼႆႉ မၢင်ပွၵ်ႈမႃးလႅၼ်ႈတၢင်းၽၢၼ် မၼ်းဝႃႈၼၼ်ၼႆ။ ၼႆၵေႃႈ ၼႃႈတႃၸဝ်ႈ ၸိုၼ်ႈၸိုၼ်ႈၸၢင်ႇၸၢင်ႇဝႆႉ ပေႃးဝႃႈမီးၵၢၼ်ၽႃႇဝၼႃႇ ၵၢၼ်တြႃးၼႆႉ ႁဝ်းႁဵတ်းၵၢၼ် ၼႃႈႁဝ်းၼႆႉ မၼ်းၸိုၼ်ႈၸိုၼ်ႈၸၢင်ႇၸၢင်ႇ ၼႃႈၵိလေႇသႃႇ ပေႃးမီးၼႃႇ ၵူၼ်းႁဵတ်းၵၢၼ်တြႃးၼႆႉၼႃႇ ၼႃႈတႃၸိုၼ်ႈသႂ် ၶႅမ်ႉလႅပ်ႈ လွတ်ႈလမ်လၢင်ႇတၢႆဝၢႆးဝႃႈ ထိုင်တီႈႁဝ်း ဢၼိၵ်ႉၸ မရၼ သဵင်ႈသၢၵ်ႈၶၼ်ႇထႃႇၵႂႃႇၵေႃႈ ဢမ်ႇလႆႈတၢႆၼႂ်းလေႃးၽ ဢမ်ႇလႆႈတၢႆၼႂ်းတေႃးသ မေႃးႁ တၢႆၵႂႃႇတီႈလီတီမျၢတ်ႈဢေႃႈ။ ပၢင်သွမ်းဝၢင်းတႄႉ ၸွမ်းၼင်ႇဝတ်ႉတြႃး ၵူၼ်းၵိုတ်းတၢင်းလင်ၵေႃႈ ႁႅၼ်းပၼ်ၵေႃႈလီ ဢမ်ႇႁႅၼ်းၵေႃႈလီ ႁဝ်းတႄႉ ႁဝ်းတိုၼ်းၵႂႃႇလီလီၵူၺ်း ဢမ်ႇလႆႈမႆႈၸႂ်။ ၵမ်ႈၽွင်ႈ ပေႃးၵဝ်တၢႆ သူတေႁႅၼ်းပၼ်သွမ်းၵဝ်ႁႃႉ ဢမ်ႇႁႅၼ်းဢႃႈ သမ်ႉတေဝႃႈ ပေႃးႁႅၼ်းၼႆ ႁႅၼ်းၶိုၵ်ႉဢေႃႈၼႃႇမေႃႈ တၢၼ်ႇတၢၼ်ႇၼႆ ယၢင်ႇၵေႃႈ တၢၼ်ႇသိုဝ်ႉၶူၼ်ႉၼႆၵေႃႈ လႆႈဢဝ်ၵႃႈၵူၺ်း ၵွပ်ႈၶဵဝ်ၼႆ သမ်ႉၼႆ ႁဵတ်းတုင်းၸီႇၼႆၵေႃႈ လႆႈဢဝ်ၼႆ ၵမ်ႈၽွင်ႈ။ ၵွပ်ႈၼၼ်လႄႈ ၵူၼ်းႁဝ်းၼႆႉ တၢႆ ဢၼ်ဝႃႈၼၼ်ႉၵေႃႈ လူဝ်ႇလႆႈတၢႆလီလီၼႃႇၼႃႇ။ ပေႃးႁဝ်းတၢႆၵႂႃႇႁွတ်ႈတီႈလီတီငၢမ်းၵေႃႈ တႃႇၽဝၼိုင်ႈ မၼ်းၶႅမ်ႉလႅပ်ႈဢႃႈ ဢထိၵႃႇမၼ်းၼႃႇ။ တၢႆၵႂႃႇႁွတ်ႈသၢင်ၶူင်းဝႃႈ ဢေႃႈ ႁဵတ်းၵၢၼ်ၽႃႇဝၼႃႇၼႆႉ မိူဝ်ႈႁဝ်းပႆႇႁွတ်ႈၼိပ်ႉပၢၼ်ႇၼႆႉ မိူင်းသၢင်ၼႆႉ လႆႈမိူဝ်းပဵၼ် ၶုၼ်သၢင် ဢၼ်ဝႃႈၼၼ်ႉၼႆႉ ၵျႃႉၼႃႇ ၼႃႇ ၶဝ်ယူႇၸွမ်းသၢၼ်ၵသႅင် မိူင်းသၢင် လူႇပႃႉၼႆႉ မီး 16 ၶူင်းဢႃႈ။ တႃႇ 15 ၶူင်းၼႆႉ မီးယုၵ်ႉမီးၼၢမ်ႇ၊ တႃႇၶူင်းၼိုင်ႈၼႆႉ မီးယုၵ်ႉလၢႆလၢႆ မီးၼၢမ်ႇ ၸွင်ႇတၵႃႇၶဝ်ၶႂ်ႈႁွတ်ႈ ပဵၼ်မိူင်းလႂ်ၼၼ်ႉ ဢသိၺ်ႇၺသတ်း ၸိုဝ်ႈၵေႃႈ ဝႃႈၵေႃႈ ဢသိၺ်ႇၺသတ်း ဝႃႈတူၺ်းလူး။ ဢသိၺ်ႇၺသတ်းၼႆႉ ပေႃးသႂ်ႇဢႃႇပွၼ်ႇ ပေႃးဢမ်ႇသႂ်ႇ ဢသိၺ်ႇၺသတ်း မီးယုၵ်ႉလၢႆလၢႆ မီးၼၢမ်ႇ ၼေႃႈ။ ႁဵတ်းသင်လႄႈ ၸင်ႇမႃးပဵၼ်သၢမ်မဵဝ်းၼၼ်ႉၼႆ မိူဝ်ႈမၼ်းပဵၼ်ၵူၼ်းယူႇၼႂ်းမိူင်းၵူၼ်းၼႆႉ ၶတ်းၸႂ်ႁဵတ်းၵၢၼ်တြႃးၼႆႉ မၼ်းဢိမ်ႇဢိူဝ်ႇမိူဝ်ႇၸၢၼ်ႈ ၼိူဝ်ယုၵ်ႉလၢႆလၢႆ ၼိူဝ်ၼၢမ်ႇၼႆႉဢမ်ႇပႃး။ ဢေႃႈ ယင်းၼိူဝ်ၼၢမ်ႇလၢႆလၢႆ ၼိူဝ်ယုၵ်ႉၼႆႉဢမ်ႇပႃးၼႃႇ။ မီးၼၢမ်ႇၼႆႉ ၶၢၼ်ၸႂ်ၼႃႇ မေႃလႆႈတူင်ႉလႆႈၼိုင် တူၺ်းလူး လႆႈၵႂႃႇတီႈ လႆႈႁဵတ်းတီႈ လႆႈႁႃၵိၼ်ႁႃယမ်ႉ။ သင်ဝႃႈမီးယုၵ်ႉလၢႆ ၸိူင်ႉသဝ်ၶဝ် ၵျွင်းၶဝ် ၸိူင်ႉၸွင်ႇလႆႈၵႂႃႇလႆႈႁိုဝ်ၼႆ ၵျေႃႇၵႂႃႇႁိုဝ် မိူၼ်ၸိူင်ႉတူၼ်ႈမႆႉၸိူင်ႉၼႆလႄႈ မၢၵ်ႇႁိၼ်မၢၵ်ႇၽႃၸိူင်ႉၼႆ မီးယုၵ်ႉလၢႆၵျေႃႇၼႃႇ ၸႃႉၼႃႇ ၵဝ်ၶႂ်ႈမီးယုၵ်ႉလၢႆလၢႆၵူၺ်းယဝ်ႉ။ ၼၢမ်ႇၼႆႉၵေႃႈ ဢမ်ႇၶႂ်ႈမီးယဝ်ႉၼႆ မၼ်းမီးၸႂ်ၸပ်းၸွႆးၼင်ႇၼႆ ၶတ်းၸႂ်ႁဵတ်းၵၢၼ်တြႃး သမ်ႉလႆႈၸၢၼ်ႇ လႆႈမႆႉၵုၵ်ႉၸၢၼ်ႇ ပေႃးတၢႆမိူဝ်း ဢဝ်မိူဝ်းပဵၼ်သၢင် ဢသိၺ်ႇၺသတ်းၼႆႉ မီးယုၵ်ႉတမ်းဢုတ်ႇတုၵ်ႉသုၵ်း မိူၼ်ၼင်ႇႁုၼ်ႇႁၢင်ႈ ၵူၼ်းၵေႃႉၼၼ်ႉၼႃႇ ဢႃႇယုမၼ်းသမ်ႉယၢဝ်းၼႃႇၼႆႉ ယၢဝ်းၼႃႇ တေႃႇတေသုတ်းငၢႆႈငၢႆႈ ၼၼ်ႉၸွင်ႇသမ်ႉၶႂ်ႈပဵၼ်။ ၽြႃးပဵၼ်ၸဝ်ႈပေႃႇမႃးၵေႃႈ ဢမ်ႇလႆႈမႃးထွမ်ႇတြႃး ဢမ်ႇလႆႈငိၼ်းႁၢင်ႈႁူ ဢမ်ႇသင်သင် မီးဢဝ်ပဵၼ်ယုၵ်ႉလၢႆ မိူၼ်ၼင်ႇလုပ်ႇႁႅင်းယဝ်ႉၼႃႇ။ မဵဝ်းၼၼ်ႉၵေႃႈဢမ်ႇလီဝႆႉၼေႃႈ။ ၼၼ်ႉ ၼႂ်းၵႃႈရူႇပ 16 ၶူင်းၼႆႉ ဝႄႈဢွၵ်ႇပႅတ်ႈ ဢသိၺ်ႇၺသတ်း ၵိုတ်းယူႇ 15 ၶူင်းၼႆႉ ပဵၼ်ဢၼ်လီမိူဝ်းယူႇယဝ်ႉ။ ၶူင်းသၢင် သုတ်ႉထဝႃႇသ ႁႃႈၶူင်း ၶဵၼ်းၵျႃႉ သုတ်ႉထဝႃႇသ ႁႃႈၶူင်းၼႆႉ ပဵၼ်တီႈယူႇ ဢၼႃႇၵႃႇမရိယႃႇၶဝ်။ မၼ်းၵႂၢမ်း သူႇသႃႇဝိပသ်သၼႃႇဝႃႈ လူႇယဝ်ႉထွမ်ႇတႃႉ ထွမ်ႇယဝ်ႉၵျၢင်ႉတႃႉ ဝႃႈ သူတေႃႇသတ်ႉထမ်ႇမ ၸႂ်ၶႂ်ႈလွတ်ႈမႆႈဢိူဝ်ႈ။ ႁဝ်းၼႆႉ ဢမ်ႇပေႉပဵၼ်ၶႆႈယေႃးၵႃႇ ထဝ်ႈၵေႃႈၵႆႉထဝ်ႈၸရႃႇ ထဝ်ႈၵေႃႈၵႆႉထဝ်ႈ ၼဝ်ႈၵေႃႈၵႆႉၼဝ်ႈတၢႆတူပူလိူတ်ႇ ဢမ်ႇပေႉၵိူတ်ႇတေႇ ဢမ်ႇပေႉပူလိူတ်ႇၵိူတ်ႇတေႇ လဵၼ်ႈၼႂ်း 26 လၢပ်ႈ 26 လၢပ်ႈၼေႃႈ။ ၸပ်းလူၺ်ႈ ဢဝိႁႃႇ ဢတပႃႇ သုတသႃႇ သုတသီႇ ဢၵၼိထ ၸၶဝ်ႁႃႈၽုင် ပႆၵျုင်သေၸဝ်ႈ ပႆၶဝ်ႈမိူဝ်းသေထႃႈ တီႈၼၼ်ႈ ၶဝ်ပဵၼ်တီႈယူႇ ဢၼႃႇၵႃႇမီႇယၼ်ႇတႃႇၶဝ်ၸဝ်ႈ။ ပေႃးဝႃႈၶဝ်မိူဝ်းသူႇ ဢမ်ႇၶိုၼ်းပဵၼ်သူႇၵႃႇမ ပေႃးဝႃႈၶဝ်မိူဝ်းယူႇ ဢမ်ႇၶိုၼ်းပဵၼ်သူႇၵႃႇမ ၸၵႃႈႁဝ်းၶႃႈ ၵႃႈပူၼ်ႉမႃးၼႆႉ ၵႆႉတေဢပႄႇသီႇၸၼ်ႉ တီႈၼၼ်ႈ ၶဝ်ပဵၼ်ႁိူၼ်းၵဝ်ႇ မဝ်ႇႁိုင်ထိုင်ၵႂႃႇ။ ၵမ်းၼႆႉ တီႈပူၼ်ႉၵၢင်ယႃႇ ၽြႃးၸဝ်ႈပျႃးမွၵ်ႇလၢတ်ႈ ႁႂ်ႈၵျၢင်ႉမႅတ်ႉတႃႇသေ ၶေႃႈထမ်ႇမေႇဢွၼ် ၽွမ်ႉၵၼ်တွင်းဝႃႈ ၽွင်းမိူဝ်ႈသႃႇသၼႃႇ မႃးႁိူဝ်းသႂ်ႁိူင်း မိူင်းၸိုင်ႈလိုမ်းတႆး ဢွၼ်ႁူႉတူဝ် ႁူႉတူဝ် ႁႂ်ႈဝႆးဝႆးလႄႈၼႆႉ ပၢႆလႄႈ သႂ်ႇၵူၺ်းဢဝ်ဝႆႉၼႃႇ မၼ်းမီးၼႂ်းပပ်ႉၼႃႇ။ ၶမ်ႈတေဝႃႈ လင်ႇၵႃႇ ပေႃးလေႃႇ မၼ်းလေႃႇ သႂ်ႇၵူၺ်းၼႃႇ။ တီႈတႄႉတႄႉ တီႈဢပႄႇသီႇၸၼ်ႉဝႃႈ ဢပႄႇသီႇၸၼ်ႉၼႆႉ ပဵၼ်ႁိူၼ်းၵဝ်ႇႁဝ်းဝႃႈၼႆ။ ဢပႄႇသီႇၸၼ်ႉ တီႈၼၼ်ႈ ၶဝ်ပဵၼ်ႁိူၼ်းၵဝ်ႇ မဝ်ႇႁိုင်ထိုင်ၵႂႃႇဝႃႈ။ ဢပႄႇသီႇၸၼ်ႉ ပဵၼ်သင်ဢႃႈ။ ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသူႇရၵေႇ ၸွင်ႇလီသေဢၼ် ဢမ်ႇလီ။ တူၵ်းငရၢႆးၵေႃႈဢမ်ႇလီ ပဵၼ်ဝူဝ်းၵေႃႈဢမ်ႇလီ ပဵၼ်ၵႂၢႆးပဵၼ်မႃႉ ၶဵၼ်းလႆႈလၵ်ႉလေႃႉၵႂႃႇၶိုၼ်းၶိုၼ်း ပဵၼ်ၵႂၢႆးလႆႈထႆၼႃး ပဵၼ်ဝူဝ်းၵေႃႈ ပိူၼ်ႈဢဝ်ႁၢင်ႈလေႃႉ ပဵၼ်မူၶဵၼ်းလီ ပီးၼႃႇ ၵႃႈယၢပ်ႇၼေႃႈ။ ပဵၼ်ၵႆႇၵေႃႈဢမ်ႇပေႃးၶႅမ်ႉ ပဵၼ်ပႃၵေႃႈဢမ်ႇၶႅမ်ႉ ဢၼ်လႂ်ၵေႃႈဢမ်ႇလီ ၼႂ်းလေႃးၵႃႉၼႆႉ။ ၸင်ႇဝႃႈ ၵမ်းၵမ်းႁဝ်းလႆႈၵႂႃႇမိူင်းဢပႄႇငရၢႆး တိၵ်းတိၵ်းယဝ်ႉ ပဵၼ်ႁိူၼ်းၵဝ်ႇႁဝ်းဢႃႈ။ ၵူၼ်းၼႆႉ မၼ်းလိုမ်းႁိူၼ်းၵဝ်ႇလူး။ ၵူၼ်းယၢမ်ႈယူႇၼႂ်းဝၢၼ်ႈၼွၵ်ႈၼႃးပၢင်ႇ မႃးယူႇၼႂ်းၶူးၼႂ်းဝဵင်း ၸွင်ႇလိုမ်းႁိူၼ်းၵဝ်ႇ၊ ဝၢၼ်ႈၵဝ်ႇမိူင်းလင် ၸွင်ႇလိုမ်း လိုမ်း။ ၸႂ်ထိုင် ၵေႃမႆႉမွင်ၵဝ် ၵေႃမႆႉသၢင်းၶမ်းၵဝ် မႆႉၵွင်ယၢင်ၵဝ် ၼႆ သူၼ်ၵဝ် ၵႂၢႆးမႄႈၺၢပ်ႈၵဝ် သမ်ႉမႃးထႅင်ႈလူးၵွၼ်ႇ၊ ဝူဝ်းသူဝ်းဝူဝ်းလမ်ၵဝ် ၼႆ။ ယႃႇဝႃႈသင် တူဝ်မႅဝ်းဢၼ်ၼႆႉ ၸႂ်ၸပ်းၵူၼ်းၼႆႉ တွင်းၸႂ်ၸပ်း။ ဢလူဝ်း မႅဝ်းၼႆႉၵေႃႈ ၸႂ်ၸပ်း။ ဢမ်ႇၸႂ်ႈဝႃႈ ၸႂ်ၸပ်းတၢင်ႇမဵဝ်းၵူၺ်းၼႃႇ၊ သတ်းဢွၼ်ႇလဵၵ်ႉၵေႃႈ ယင်းၸႂ်ၸပ်း။ ၵွပ်ႈပိူဝ်ႈၸိူင်ႉၼၼ် ဢၼ်ၸိူဝ်းၼႆႉၼႆႉ မၼ်းပဵၼ်တီႈဢၼ်ႁဝ်းၵႆႉၵႂႃႇၼႃႇ ၽြႃးပဵၼ်ၸဝ်ႈဝႃႈ။ တီႈဢၼ်ႁဝ်းဢမ်ႇယၢမ်ႈႁွတ်ႈယၢမ်ႈထိုင်တႄႉ ပဵၼ်ဢၼႃႇၵၢမ်ႇ။ ၶဝ်မိူဝ်းႁွတ်ႈလႄႈ သုတသႃႇ သုတသီႇ ဢၵၼိထ ဝႃႈၼႃႇ၊ ဢဝိႁႃႇ သုတသႃႇ သုတသီႇ ဢၵၼိထၼႆႉ သုတဝႃႇသႁၶူင်းၼၼ်ႉ မိူင်းသၢင်ၼႆႉ ပေႃးဝႃႈႁဝ်းႁဵတ်းၵၢၼ်ၽႃႇဝၼႃႇ ၸၢင်ႈမိူဝ်းႁွတ်ႈယဝ်ႉဝႃႈ တႆးၵႂႃႇဝႃႈသၢင်ၶူင်း ၼၢၼ်းႁွတ်ႈလူင်းၽုင်ႇတႂ်ႈဝႃႈ။ ၽုင်ႇတႂ်ႈၼႆႉပဵၼ်သင် ဢပႄႇသီႇပႃး မိူဝ်ႈၵႆႈယဝ်ႉၼေႃႈ။ ၽုင်ႇတႂ်ႈၼႆႉ ႁဝ်းဢမ်ႇလႆႈႁွတ်ႈ ႁဝ်းဢမ်ႇလႆႈထိုင်။ ၵူၺ်းၵႃႈ မိူဝ်းႁွတ်ႈမိူင်းသၢင်ယဝ်ႉၼႆ ဢမ်ႇတူၵ်းမိူင်းငရၢႆးယဝ်ႉၼႆ ၸွင်ႇပဵၼ်လႆႈ၊ ဢမ်ႇပဵၼ်လႆႈၵေႃႈ တူၵ်းဢိူဝ်ႈ။ လုၵ်ႉတီႈမိူင်းသၢင်ႁေ ဝူလူင်းဢႃႈ တူၵ်းတီႈသၼ်ႇထေႇၼႂ်းမိူင်းငရၢႆး ၵမ်းလဵဝ် တေဢမ်ႇလႆႈၼေႃႈ။ လုၵ်ႉတီႈ